ပုတ်ႉထၵႃႇရဝတႃႇ ထမ်ႇမၵႃႇရဝတႃႇ သင်ႇၶၵႃႇရဝတႃႇ ဢႃႇၸရိယေႃး ၸ ၵႃႇရဝေႃး ၸွမ်းၼင်ႇသၽေႃးယ မၵထၽႃႇသႃႇ ပႃႇလိ မီးမႃး ၵျၢမ်းမိူဝ်ႈလဵဝ် ဢၼ်ပဵၼ် ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇ တြႃးတူဝ်ၸႂ် တႃႇယၵ တႃႇယိၵႃႇ မႃးပွင်းသူႇတေႃႇၵွင်းတၵု ၽွမ်ႉမၼ်းမႃး ၶုပ်ႉၶုပ်ႉၵူမ်ႈၵူမ်ႈၼွမ်းတမ်ႇၶုပ်ႉၵၢၼ်းဝၢၼ်းဝႆႉ ဢတိယတၼႃႇ ၼႂ်းၸဝ်ႈသၢမ်ပႃး သြႃႇသမႃးၼႆႉ ဢၼိတၢမ်ႇ တတၶူဝ်း ၸူဝ်းတၼ်းလီတီႈၼႆႈ ႁႂ်ႈလႆႈလွတ်ႈယႃႇၵၢင်းယၢၼ် ၽေးၽၢၼ်တုၵ်ႉၶ ဢပႃႇယ သီႇလ တပ်ႉယုၵ်ႉသုမ်းတၢၼ်ႇ ဢထရပႅတ်ႇပႅတ်ႇ ၽင်ႇယၢၼ်ႇ သူႇႁႃႈပႃး ဝိပတိတြႃးသီႇပႃး ပျႃႇသၼတြႃးႁႃႈပႃး တၢၼ်ႇသိပ်းပႃး ဢုပႃႇသိဝုၵ်ႉၶိသႃႇ ဢႃႇၸမႃႇသ 30 ပႃး သွင် ဢၼႃႇရေႃးၵႃႇ 96 ၵူၵ်းယၢၼ်ၵႂႃႇ မိုၼ်ႇၸူဝ်ႈႁႅၼ်းသႅၼ်ၸူဝ်ႈမုင်ႈသေယဝ်ႉယိင်းၸၢႆးၶိင်းၼၢႆးတင်းလၢႆ မၢႆၸႂ်ၽႂ်ၵေႃႈ ႁႂ်ႈလႆႈယူႇလႆႈတူဝ် ၶျၢမ်းသႃႇၸႂ် ၶျၢမ်းသႃႇဢဝ်ၼႆႉၵႂႃႇၼႃႈ ႁဵတ်းသင်ႁႂ်ႈတေႃႇ ၵေႃႇသင်ႁႂ်ႈမၼ်ႈ သင်ႁႂ်ႈတၼ်းယၢၼ်ႁႂ်ႈၶိုၼ်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵျေႃႇတေႃးထဵင်ႇသျႃး သုၶၶျၢမ်းသႃႇ မင်ႇၵလႃႇ ၵႂႃႇတူဝ်ႈၶုင်တၼ်း ၽူႈၶိုၼ်ႈၸိူဝ်ႉၼင်ႇလိူၼ် မိူၼ်ၼင်ႇလၢဝ် ၶၢဝ်ၼင်ႇၸိဝ်ႈ ၶိဝ်ႈၼင်ႇမႂ် သႂ်ၼင်ႇၼမ်ႉၼွင် ဢၼ်ၼေႃး တထၼဝတႃႇ သၢမ်ၼႃႈ သီႇတႃႇ ၼွင်သႅင် ၼွင်ၶမ်း တမ်းၸႂ် ပဵၼ်တူဝ်ပဵၼ်ႁၢင်ႈၵႂႃႇၵိူတ်ႇမႃး ၸၢတ်ႈလႂ်ပၢၼ်လႂ်ၼႆၵေႃႈ ႁဝ်းမီးဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ဢၵျူဝ်းလူင်ႁႃႈပႃး သတ်ႉထႃႇ သီႇလ သုတ ၸႃႇၵ ပိင်ႇၺႃႇ ႁိရိ ဢေႃးတပႃႇ ဢုၵ်ႉၸႃႇ သူႇတေႃႇၵွင်းတြႃး ၸဵတ်းပႃးလႄႈ ပဵၼ်သူႇတေႃႇၵွင်း သူႇတေႃႇမျၢတ်ႈလွင်း ၵူႈလီၵူၼ်းမျၢတ်ႈ ၽီလီၵူၼ်းမျၢတ်ႈ ႁဵဝ်ႇလႆႈၵိုတ်းထမ်း ၵၢၼ်သႃႇသၼႃႇမျၢတ်ႈ ထမ်းၽြႃးပဵၼ်ၸဝ်ႈ ႁႃႁွမ်ပႃႇရမီႇ တူဝ်ၽႂ်ၸႂ်မၼ်းသေ ၽဵၵ်ႈၵႂႃႇယင်း ၽႃႇမိူဝ်ႈဢၼ်သမ်ႇသရႃႇ သဵင်ႈၸၢတ်ႈ ဢၼ်တီႈမႃး ၽဝၼၼ်ႉၵေႃႈ ဢွၼ်ၵၼ်တူၵ်းပဵၼ် ပုၵ်ႉၵူဝ်ႇ သုၶပတိပတႃႇ ၵိပ်ႉပႃႇပိၺ်ႇၺႃႇ ပုၵ်ႉၵူဝ်ႇ ဢၼ်ၵျၢင်ႉတြႃးၵေႃႈ ၵျၢင်ႉငၢႆႈငၢႆႈ လႆႈတြႃးၵေႃႈ လႆႈငၢႆႈငၢႆႈ ၶုပ်ႉလႆႈ ဢရႁတ်ႉတမၵ်ႉလၵ်ႉ ၽၼ်းလႅပ်ႈလူင် သပ်းသႅပ်းသႅပ်း ၶၢတ်ႇပၢတ်ႇ ပုတ်းသုတ်း တႄႉ ထိုဝ်သင်ႇၶႃႇရ ၵျွႉၸဝ်ႈၶဝ်ႈသူႇယူႇၼႂ်း တၼ်းတိသုၶ ၼိပ်ႉပၢၼ်ႇၼ ၵတ်းယဵၼ် လီပဵၼ်ၶျၢမ်းသႃႇ ယႃႇႁၢင်ႈယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ ႁင်းၽႂ်မၼ်း တင်းသဵင်ႈသေၵမ်းတႃႉ။ၼႆႉလႃႈ ယၢတ်ႇၼမ်ႉယဝ်ႉ မၼ်းထွမ်ႇၸႂ်ၵွၼ်ႇၼႃႈ။ ယၢမ်းႁေႃးလႆႈ ထူၺ်ႈၸႂ် ပေႃးတေထိုင်ၵၼ် ၽၢႆႇၼႂ်းၶိုၼ်းၼႃႈ။ ႁူၵေႃႈၼူၵ်ႇ တႃၵေႃႈဢမ်ႇႁၼ် သဵင်ၵေႃႈဢမ်ႇဢွၵ်ႇ ၸႂ်ၸေႇတၼႃႇဝႃႈတႄႉ ၸူဝ်ႈမၼ်းပႆႇၶၢတ်ႇ မၼ်း ၸူဝ်ႈသၢၵ်ႈပႆႇၶၢတ်ႇၼႆႉ ၸႂ်ၸေႇၵေႃႈ ၸႂ်ၸေႇတၼႃႇဝႃႈဝႃႈၼႆ ဢၼ်တီႈဝႃႈမၼ်းၼႆႉ ဢၼ်တီႈဝႃႈမၼ်းၼႆႉၵူၺ်းၼႃႇ ၼၢမ်ႇတြႃးၼႆႉ သႂ်ႇဢၼ်တၢၼ်ႇၵႃႈယူႇ ယုၵ်ႉတြႃးၼႆႉ မၼ်းၶၢမ်ႇလႆႈလႄႈ ၶႂ်ႈပၼ်ၼႃႈသုင်ဢမႃႉဢေႃးဝႃႇတ ၶႂ်ႈမေႃလၢတ်ႈၼႂ်းတၵႃႇဢုပႃႇ ယိင်းၸၢႆးၶဝ် ႁူႉႁၼ်လႆႈ တၢၼ်ႇႁိုဝ်ႁဵတ်းတႃႉၵေႃႈယႃႇ မၼ်းပဵၼ်လႆႈၼၼ်ႉၼႃႇ တူဝ်ၼႆႉ ၶိင်ႇၶႃႇၵႃႇလ ၼိပ်ႉပတ်ႉလႄႇ ၼိုင်ႈပီၼိုင်ႈၵွၵ်း မႃးပဵၼ် တၼိပႃႇတ တၼိပႃႇတ တပဵၼ် ပၢင်ပွႆးလူင် ယီႇလႃႇၶၢင်ႇ ၶွပ်ႈၶူပ်ႇ ဢၽွတ်ႉၵွင်းၸုင်ႇ သီႇၼႃႈမိူင်း ပႅတ်ႇၼႃႈၽႃႉ မုင်ႈမွင်းတွင်းတႃႉ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇလႄႈ ၸင်ႇဢွၼ်ၵၼ် တႄႇတင်ႈတိုၵ်းၵႃႇၵမ်ႇမထၢၼ်းသေလႄႈ ၶတ်းၸႂ်ၵျူဝ်းၸႃး ဢႃးထုတ်ႇၵျၢင်ႉၵမ် ၸွမ်းၼင်ႇ ၼီးႁွင်းၼီးလၢႆး ပၵ်းပိူင် ၵေႃးတမပုတ်ႉထ သၢမ်ၸဝ်ႈ ၶဝ်ႈၼိပ်ႉပၢၼ်ႇၵႂႃႇ ႁေႃးဝႆႉၼၼ်ႉ တေလႆႈဢွၼ်ၵၼ် ၵျၢင်ႉၵမ် ဢႃးထုတ်ႇမႃးယဝ်ႉ။ ႁူဝ်ႁုပ်ႈတီႈၵႅပ်ႈ တိၼ်မၼ်း တူတ်ႈလႆႈႁူင်ႇႁၢင်ႈၼႄၵႂႃႇ ဢမၢၼ်ႇၵႂၢမ်းၸႅတ်ႈမၼ်းတႄႉ ၽႂ်ၽႂ်ၵေႃႈ ၶႂ်ႈလႆႈၼိပ်ႉပၢၼ်ႇၼႆႉ ပေႃးၶႂ်ႈလႆႈၼိပ်ႉပၢၼ်ႇတႄႉတႄႉ ဝႃႈၼႆၸိုင် တေလႆႈၵျၢင်ႉၵမ်ဢႃးထုတ်ႇ ႁဵတ်းႁႂ်ႈထိုင်လႆႈ တႃႇၼ သီႇလ သမထၼၼ်ႉ ႁဵတ်းႁႂ်ႈထိုင်ၼႃႇ။ လႆႈၼၼ်ႉပဵၼ် ဝိပသၼႃႇၺၢၼ်ႇတြႃး ႁႂ်ႈလႆႈၺၢၼ်ႇသုတ်းၵႂႃႇၼၼ်ႉ တီႈဢၼ်ယုၵ်ႉတြႃး ၼၢမ်ႇတြႃး သုၵ်ႉငြိမ်းယဵၼ်ၵႂႃႇၼၼ်ႉ ပေႃးၼႆၸိုင် ဝဵၼ်းတီႈပဵၼ်ဝိပသၼႃႇၺၢၼ်ႇတြႃးၼၼ်ႉယဝ်ႉ ၸွင်ႇထိုင်တီႈလႆႈၵၼ်ၼၼ်ႉယဝ်ႉ။ ၼႆလႄႈ ပေႃးၽႅဝ်မိူဝ်းတိုၵ်ႉတႃႇၽႂ်တိုၵ်ႉတႃႇမၼ်း ဝၢၼ်ႈၽႂ်မိူင်းမၼ်း တီႈၽႂ်တီႈမၼ်းၼၼ်ႉၼႆၵေႃႈ ၵၢၼ်ဢၼ်ႁဵတ်းသၢင်ႈႁၢင်ႈပွင်လူႇ ၽွမ်ႉၸူးၵၼ်ပႆတၢင်းသဵၼ်ႈလဵဝ် ၵႂႃႇၸွမ်းသီႇၵၢင်ႇၼိလၢင်း ပၵ်းပိူင်ၵေႃးတမပုတ်ႉထ ၶမ်းၽြၢၼ်းၸဝ်ႈ ၸႂ်ႉတူၺ်းသင်ႇၶႃႇရတြႃးၼၼ်ႉ ဢၼ်ၼၼ်ႉ ယႃႇပေလူင်ပေလိုမ်းၵၼ်။ ၽြႃးပဵၼ်ၸဝ်ႈႁဝ်းၵေႃႈ ၸႂ်ႉတူၺ်းၼိူဝ်သင်ႇၶႃႇရတြႃးၼၼ်ႉ ယႃႇပေလူင်ပေလိုမ်းၵၼ်။ ၸႂ်ႉၵျၢင်ႉၵမ်မၵၢင်ႇၵၢင်ႇတြႃး ၽႂ်ၽႂ်ၵေႃႈဝႃႈ သီႇလ သမႃႇထိ ပိၺ်ႇၺႃႇ၊ သီႇလ သမႃႇထိ ပိၺ်ႇၺႃႇၼေႃႈ ပဵၼ်မၵၢင်ႇၵၢင်ႇတြႃးၼၼ်ႉယဝ်ႉ။ ၶမ်ႈဝႃးၵေႃႈ မုၼ်ၸၢင်းဢွၼ်ႇႁဝ်း သပ်းယွႆႈပၼ်ၼႆၵေႃႈ ၸီႉပေႃးၸွတ်ႇယဝ်ႉ ႁေႃးတြႃးၼိုင်ႈ 2 မူင်းယူႇ ၶမ်ႈဝႃးၼႆႉ။ လႆႈၵေႃႈ ၸိူဝ်းထွမ်ႇတြႃးၼႆႉၵေႃႈ လႆႈႁူႉယိၼ်းၵႂႃႇ ႁင်းၽႂ်ႁင်းမၼ်းယဝ်ႉလႄႈ လီႁူမ်ၸူမ်းသိူဝ်းၵၼ်ယဝ်ႉ။ ဢဝ်ၼႆႉၵႂႃႇပၢၼ်ၼႃႈၼၼ်ႉၼႆၵေႃႈ ၼႃႈၵၢၼ် ပၵ်းပိူင် ဢၼ်ႁဵတ်းသၢင်ႈႁၢင်ႈပွင်ယူႇၼႆႉ မၼ်းမႅၼ်ႈလွၵ်းမႅၼ်ႈလၢႆးမႅၼ်ႈတီႈမၼ်းယဝ်ႉ။ ယႃႇပေၶျေႃႉၵၼ် ယႃႇပေၶျေႃႉၵၼ် ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၶိုင်ပွင်ၵႂႃႇ။ ၵေႃးတမပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈၸမ်တေၶဝ်ႈၼိပ်ႉပၢၼ်ႇလႄႈလႄႈၼၼ်ႉ မိူဝ်ႈၸမ်တေၶဝ်ႈၼိပ်ႉပၢၼ်ႇလႄႈလႄႈၼၼ်ႉ ၶႆႈၼႄႁုပ်ႈႁပ်ႉဝႃႈ မိူဝ်ႈၽြႃးပဵၼ်ၸဝ်ႈ ၸႃႉလူင်းပႄႇသၼ်ႇထေႇမိူင်း ၵပိလဝတ်ႉၼၼ်ႉ ၶုၼ်ၽီၼၢင်းၽီၶဝ် ၶုၼ်ၽီၶဝ် ၶဝ်ႁူႉ ဢႃႇယုတိၶတေႇဝတႃႇၼၼ်ႉၼႆႉ ၶဝ်ယူႇၸွမ်း ၶဝ်ယူႇတီႈလွႆသၵႅဝ်ႇလႃႇပုၼ်ႉၼႆႉ ယူႇတီႈလွႆသၵႅဝ်ႇလႃႇပုၼ်ႉၼႆႉ ဢူဝ်ႈ သိတ်ႉထတ်ႉထ မႃးၵိူတ်ႇပဵၼ် ၸဝ်ႈၽြႃးလွင်း မႃးၵိူတ်ႇပဵၼ်လုၵ်ႈသိတ်ႉထတ်ႉထ ၵုမႃႇရမင်းသႃး လုၵ်ႈၸၢႆးၶုၼ်ႁေႃၶမ်း သုတ်ႉထေႃးတၼႃႇယဝ်ႉ။ မၼ်းၸဝ်ႈၼႆႉ မုၵ်ႉၶျတေပဵၼ်ၽြႃးယဝ်ႉ။ ပေႃးပဵၼ်ၽြႃးမႃး မိူဝ်းၼႃႈမႃး ႁဝ်းလႆႈလူႇလႆႈတၢၼ်း ဝႃႈၼႆ။ ႁဝ်းပေႃးလႆႈလူႇလႆႈတၢၼ်း ဢွၼ်ၶတ်းၸႂ်ၵျူဝ်းၸႃး ၶဵၼ်မွၵ်ႇၶမ်းဢႃႈ။ မွၵ်ႇၶမ်းၶဝ် မၼ်းႁၢင်ႈလီၼမ်ၼႃႇ ထူၼ်ႈၼႃႇ။ ၸိုင်မိူဝ်ႈၽြႃးၸဝ်ႈလူင်းပႄႇသၼ်ႇထေႇၼၼ်ႉၵေႃႈ ၶဵၼ်ႁူဝ်မွၵ်ႇၶမ်းၶဝ်ၼၼ်ႉ ဢွၼ်ၵၼ်ႁဵတ်းႁူဝ်မွၵ်ႇၶမ်းၶဝ်ၼၼ်ႉ ၽီပွင်ႇ ၵေႃႉလႂ်ယိူင်ႈဢဝ် ႁႂ်ႈပေႃးယၢပ်ႇဝႆႉ၊ သၢင်ၵေႃႉလႂ်ယိူင်ႈပေႃးယၢပ်ႇဝႆႉ ႁႂ်ႈပေႃးဢမ်ႇပဵၼ်လႆႈၼၼ်ႉယဝ်ႉ။ မွၵ်ႇၶမ်းၼၼ်ႉ ဢၽူဝ်းထိုၵ်ႈ ဢၽူဝ်းတၢၼ်ႇၼမ်ၼႃႇ။ ဢသၢၵ်ႈတေႃႇသၢဝ်းတေႃႇပၢႆ ၶဝ်ႈထိူၼ်ႇၽႃႉ တုၵ်ႉၶၸရိယႃႇ တႃႇ 6 ပီ မွၵ်ႇၶမ်းၶဝ်ႁဵတ်းၼၼ်ႉၵေႃႈ တေႃႇပႆႇယဝ်ႉလူးၵွၼ်ႇ။ မုၼ်ၶမ်းၽြႃးပဵၼ်ၸဝ်ႈ မႃးႁၼ်သဵတ်ႈၸႃႇသီႇပႃး ပတိၸ်ႉၸသမုပ်ႉပႃႇတတြႃး မျၢတ်ႈတႂ်ႈတူဝ်ၺွင်ႇပေႃးထိ ၶိုၼ်ႈပဵၼ်ၽြႃးပုတ်ႉထၶမ်းၸဝ်ႈ သမ္မာသမ္ဗုဒ္ဓော မဖောက်မပြန် တရားဘုံဉာဏ်ဖြင့် မိမိအလိုလို ကိုယ်တော်တိုင် သိတော်မူသောအကြောင်းကြောင့် လွင်ႈဢၼ်ၽြႃးပဵၼ်ၸဝ်ႈ သမ်ႉပေႃးႁၼ် ဢဝ်ၺႃးသၢမ်တြႃး ဢၼ်ၽွၵ်ႈၸႃႇၼၼ်ႉ ႁူႉႁၼ်တြႃး 84,000 တႂ်ႈတူဝ်ၺွင်ႇပေႃးထိၼၼ်ႉၼႆၵေႃႈ ၶိုၼ်ႈပဵၼ်ၽြႃးမႃးၼႆၵေႃႈ မွၵ်ႇၶမ်းၶဝ်ၽီၼၼ်ႉ ၶဵၼ်မၼ်းပႆႇယဝ်ႉလူးၵွၼ်ႇဝႃႈ။ ဢၼ်ၼႆႉမႃးလူႇၽြႃးပဵၼ်ၸဝ်ႈၼၼ်ႉ ၼႆယဝ်ႉ။ ၽြႃးပဵၼ်ၸဝ်ႈ တတပထႃႇၼ ယူႇဢေႇ တီႈ 7 ဝၼ်း 7 ဝၼ်းၼႆယဝ်ႉၼႆ ယွၼ်ႉၶဝ်ၵေႃႈ ဢေႃးတမသၵ်ႉၵျႃႇ တီႈၼၼ်ႈ မၼ်းၵေႃႈ တႃႇဝူၼ်ႉလူင်တိုၼ်ႇ ပေႃးထိုင်ၵႂႃႇယဝ်ႉၼႆ ႁေႃးပၼ်ပဵၼ်ၸဝ်ႈဝႆႉ ၵီႇႁႃႈပႃး ၼေႃႈ။ ဢၵျၢင်ႉမိူဝ်ႈၼၼ်ႉဝႃႈ မွၵ်ႇၶမ်းၶဝ်ၼၼ်ႉ ၶဝ်ၶဵၼ်ၼၼ်ႉ ၼမ်ပႆႇယဝ်ႉလႆႈလူးၵွၼ်ႇ။ မိူဝ်ႈၽြႃးပဵၼ်ၸဝ်ႈ ၵႂႃႇႁေႃးတမသၵ်ႉၵျႃႇ တီႈၼၼ်ႈ မၼ်းၵေႃႈ တႃႇဝူၼ်ႉလူင်တိုၼ်ႇၼၼ်ႉ ၵူၼ်းၵေႃႉၼႆႉဢဝ် ၵူၼ်းၼႆႉ ၺဝပ ၽတယ မႁႃႇၼမ်ႇ ဢတသိ ၵူၼ်းၼႆႉဢဝ် ႁႃႈၵေႃႉဝႆႉ လုၵ်ႈၵူၼ်းၼႆႉ ႁွၵ်ႈတင်းမုၼ်ၶမ်းၽြႃးပဵၼ်ၸဝ်ႈဝႆႉ။ ၶမ်းၽြႃးပဵၼ်ၸဝ်ႈၵေႃႈ လုၵ်ႈၵူၼ်း မီးႁူၵ်းၸဝ်ႈဝႆႉယဝ်ႉ။ ယၢင်ႇၼၼ်ယဝ်ႉ သၢင်ၶဝ် 18 ၵုတီႈၼၼ်ႉလႄႈ ဢၵျွတ်ႈတြႃးၵႂႃႇ။ ၽီၶဝ်ၼႆႉ ဢၸိင်ႇၶီႇယ ၼပ်ႉဢၢၼ်ႇၵေႃႈဢမ်ႇလႆႈ။ ပေႃးမႃးတူၺ်းၵႃႈၼႆႉၵေႃႈၼႆၸိုင် ဢၼ်ၵူၼ်းႁဝ်းၵမ်ႈၽွင်ႈ မုင်ႈမွင်းဝႃႈ ပေႃးၸဝ်ႈရိၼ်းၼႆႉ တီႈပေႃႇမႃး ႁႂ်ႈလႆႈၵိုင်ႇပူၵ်းၶဝ်ႈၺႃး ပဵၼ်တႆးလႆႈဝႆးလႆႈဢႃႇ တေႃႇၽြႃးပဵၼ်ၸဝ်ႈ ၶဝ်ႈမႃးၶဝ်ႈၶူၼ်ဝႃႈ ၼၼ်ႉၵေႃႈဢမ်ႇလွႆးၵေႃႈ ဢမ်ႇၽိတ်းၵေႃႈ ၽီၸိူဝ်းၼၼ်ႉၵေႃႈ ပိူဝ်ႈၶဝ်ယွၼ်းမႃး ဢၵျွင်းဝၼ်းလင်ၶဝ်ၼၼ်ႉလႄႈ ၽီၶဝ်ၼႆႉ ဢၸိင်ႇၶီႇယ သၢင်ၶဝ် 18 ၵုတီႈၼၼ်ႉ လႆႈဢၵျွတ်ႈတြႃးၵႂႃႇၵႃႈၼၼ်ႉယဝ်ႉ။ ၼႆယဝ်ႉ မွၵ်ႇၶမ်းၶဝ်ႈၽီၵေႃႈပႆႇယဝ်ႉ။ ပေႃးလိူၼ်လွင်ႈ 6 ၶမ်ႈ လိူၼ်ၽြႃးလႄႈ ႁေႃးဢၼတ်ႉတလၵ်ႉၶၼႃႇသုတ်ႈသေ ပဵၼ်ၸဝ်ႈဝႆႉၵီႇႁႃႈပႃးၵေႃႈ တူၵ်းပဵၼ်ရႁၼ်းတႃႇမိူဝ်ႈလဵဝ်ၼႆႉ ၸင်ႇပွႆႇဢွၵ်ႇႁေႃးတြႃး ၵႂႃႇသီႇၼႃႈမိူင်းပႅတ်ႇၼႃႈၽႃႉ ဢမ်ႇလႆႈၵႂႃႇၸွမ်းၵၼ် လႆႈၵႂႃႇၵူတ်ႉတၢင်းတၢင်းဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇႁဝ်း ထုၼီလၵၢင်း ဢၵျွင်းတြႃး ပၢင်းၵႂႃႇမိူင်းၵဵင်းတုင်လႄႈ ပၢင်းၵႂႃႇမိူင်းသၢတ်ႇလႄႈ ပၢင်းၵႂႃႇမိူင်းတူၼ်ၼႆႉ ပၢင်းၶၢၼ်ႇတႃႇဝုင်ႇၵႂႃႇမိူင်းပဵင်းလႄႈ ပၢင်းၶၢၼ်ႇတႃႇဝုင်ႇၵႂႃႇၵႃႈၼၼ်ႉၵႃႈၼႆႉလႄႈၼႆ ၸပ်းၽႄဢဝ်လၢႆးၼၼ်ႉသေ ၸွမ်းဢလူဝ်ႇတေႃႇၽြႃးပဵၼ်ၸဝ်ႈၼၼ်ႉသေ ဢွၼ်ၵႂႃႇၽိၵ်ႉသုသႃႇသၼႃႇတြႃး ၸဝ်ႈသြႃႇၶဝ်ၸဝ်ႈ ၸိူင်ႉၼႆ တၢၼ်ႇၽႂ်တၢၼ်ႇမၼ်း ၸွမ်းၼင်ႇဢသွၼ်းၼမ်ႉၵတ်ႉ တၢင်းႁၼ်ၽႂ်တၢင်းႁၼ်မၼ်း တြႃးသၽေႃးသၽႃႇဝၼၼ်ႉ ပႅၵ်ႇပိူင်ႈၵၼ်ၼႆႉ ၸႂ်ႈတၢင်းႁၼ်ၽႂ်တၢင်းႁၼ်မၼ်း ဝႃႈၵေႃႈ ဢမ်ႇပႅၵ်ႇပိူင်ႈၵၼ် ပၼ်ႁႄ ပၼ်ယုၵ်ႉၼၢမ်ႇၶၼ်ႇထႃႇ သၽေႃးတြႃး ၵူႈတိုၵ်းၵူႈတၢၼ်ႇၼၼ်ႉ မိူၼ်ၵၼ် ၸိူင်ႉၼင်ႇပွႆႇဝႃႈ ပဵၼ်ၸဝ်ႈဝႆႉၵီႇႁႃႈပႃးၼၼ်ႉ ပေႃးၶယၢဝ်းယၢဝ်းၵႂႃႇ တေႃႇထိုင်ၸဝ်ႈဢတသီႇလႄႈ ၸဝ်ႈဢုပတိတ်ႉသၵေႃးလိတ သႃႇရိပုတ်ႉတရႃႇ မွၵ်ႉၵလၢၼ်ႇၶဝ် မိူဝ်းထူပ်းၸဝ်ႈဢတသီႇၼၼ်ႉ ပေႃးၼႆၵေႃႈ ၵႂၢင်ႈၵႂႃႇတိၵ်းတိၵ်းၼေႃႈ။ တင်းပဵၼ်သီးၶဝ် သင်ၶဝ်ၸိူဝ်းၼၼ်ႉ ၵႂၢင်ႈၵႂႃႇတိၵ်းတိၵ်းၼႆ။ ပဵၼ်ၸိူင်ႉၼၼ် ယဝ်ႉၵေႃႈ မွၵ်ႉၵလိပုတ်ႉတ တိတ်ႉသမထေးၵေႃႈ မိူဝ်ႈၵူႈတၢင်းၵူႈထႃႇၼ ၽိၵ်ႉသုသႃႇသၼႃႇၼၼ်ႉ ပွႆႇၵႂႃႇၵူႈၽၢႆႇၵူႈတၢင်း ၸိူင်ႉၼၼ်ၼၼ်ႉ ၼင်ႇၵဝ်ႇယဝ်ႉၼႆ။ ဢဝ်ၼႆႉလၢႆးပၵ်းပိူင် ပိၺ်ႇၺႃႇသီႇ သူႇတေႃႇၵွင်းၶဝ်ၸဝ်ႈ မိူဝ်ႈၵွၼ်ႇ ႁဵတ်းမႃးၼၼ်ႉသေ ပီၼႆႉၵေႃႈ မႃးၽၢႆႇၶျၢမ်းဝူၺ်ႇၽၢၼ်ႇ ၸပ်းထႄၵၼ် ၸဝ်ႈပၢင်းတူၵ်းမိူင်းၵိုင် ၸဝ်ႈပၢင်းတူၵ်းၵေးသီး ၸဝ်ႈပၢင်းတူၵ်းမိူင်းၼွင် ၸဝ်ႈပၢင်းတူၵ်းၶုၼ်ႁိင်း ဢၼ်ၸႃႉမီးၵႂႃႇၵေႃႈ ၸပ်းထႄၵၼ်ယဝ်ႉ။ မိူဝ်ႈဝႃးၵေႃႈ ၸရၢင်းၽတ်းယဝ်ႉ ၼႄၵၼ်ၵႂႃႇယဝ်ႉ။ ဢၼ်ၼႆႉ ႁဝ်းဝူၺ်ႇၼေႇယသတ်ႉတဝႃႇ ပေႃးလႆႈၸိူဝ်ႉမၢၵ်ႈၸိူဝ်ႉၽူဝ်ႇ မႅတ်ႉပီႇၸႃႉ ၽူဝ်ႇပီႇၸႃႉ ဢၼ်ဝႃႈၼၼ်ႉ ႁႃႁဵတ်းႁူႉ ၶၢမ်ႇတႃႇဝူၼ်ႇဢဝ်ၵုင်ႇၽွၼ်း ဢၼ်ၽြႃးပဵၼ်ၸဝ်ႈဝႆႉပၼ်သႃႇသၼႃႇ ၸႂ်ႉတူၺ်းသင်ႇၶႃႇရတြႃး ဢမ်ႇလူင်ဢမ်ႇလိုမ်းၼၼ်ႉယဝ်ႉ။ ၵႂႃႇၼႄပၼ်ၵၢၼ် ဢမ်ႇလူင်ဢမ်ႇလိုမ်း လွၼ်ႉလွၼ်ႉ ၼႄပၼ်ၸိူင်ႉၼၼ် ၼႆလႄႈ ၽီၶဝ်ၼၼ်ႉ တေႃႇၽြႃးပဵၼ်ၸဝ်ႈႁဝ်း သဝၵ်းၶဝ်ႈထိုင်မိူင်းၵူၼ်း ၶိုၼ်းမိူင်းယႃႇၸၵျူဝ်ႇၼႆႉၵေႃႈ ပႆႇယဝ်ႉ 45 ဝႃႇ လုမ်းလုမ်းၵေႃႈ ၽြႃးပဵၼ်ၸဝ်ႈႁေႃးတြႃးၸိူဝ်းၼၼ်ႉ ႁဵတ်းႁူႉတိၵ်းတိၵ်း မွၵ်ႇၶမ်းၶဝ်ၼၼ်ႉၵေႃႈ ဢမ်ႇယဝ်ႉ။ ၽြႃးပဵၼ်ၸဝ်ႈတေၶဝ်ႈၼိပ်ႉပၢၼ်ႇလီလီယဝ်ႉ ၸွမ်းၼႃႇယဝ်ႉ ဢၶိင်ႇၶၢၼ်းထိုင်ယဝ်ႉၼႆ လူဝ်ႇဝႃႈ သၢၵ်ႈဢၼ်တႄႉ တူႇတွၼ်ႈပွတ်းၽႅဝ်ပဵၼ်ၼႆ တင်းယဝ်ႉဢမ်ႇယဝ်ႉ ဢဝ်ၵႂႃႇလူႇလႃႇၼႆ တေမႃးဢမ်ႇၸၢင်ႈဢေႃႈ။ မႃးၸူးၽြႃးပဵၼ်ၸဝ်ႈၼၼ်ႉ ၽီၶဝ်သၢင်ၶဝ် ၼႄၶူင်းၼင်ႇသဵင်ႈၼၼ်ႉ ၽွမ်ႉၵၼ်မႃးၼႆႉ ဢမ်ႇၸၢင်ႈႁႂ်ႈဢဝ်ယိုၼ်ႈမိုဝ်း ပုတ်ႈထေႃၵၼ်မႃး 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 တေႃႇထိုင်ဢထမ်ႇတေႃႇၽြႃးပဵၼ်ၸဝ်ႈယဝ်ႉ။ ပေႃးထိုင်ဢထမ်ႇတေႃႇၽြႃးပဵၼ်ၸဝ်ႈဝႃႈၼႆ ၽြႃးပဵၼ်ၸဝ်ႈဝႃႈ ဢၼၼ်ႇတႃႇဢိူၺ်း ၽီၶဝ်ၼႆႉ တေမိူဝ်ႈၵဝ်ၽြႃး ၸႃႉလူင်းတႄႇသၼ်ႇသေၼၼ်ႉ ၶဝ်ႁဵတ်းမွၵ်ႇၶမ်းၶဝ်ၼႆႉ ဢမ်ႇယဝ်ႉဢမ်ႇတူဝ်ႈ။ တေႃႇၵဝ်ႁေႃးထမ်ႇမ တေလႆႈပလၢင်ႇႁူင်းသႅင် လႆႈပဵၼ်ၽြႃးၵေႃႈ ပႆႇယဝ်ႉ။ တေႃႇႁေႃးထမ်ႇမၸၵ်ႉၵျႃႇၵေႃႈ ပႆႇယဝ်ႉ။ ယူႇမႃး 45 ဝႃႇၵေႃႈ ဢမ်ႇယဝ်ႉ။ ယၢမ်းလဵဝ် ၵဝ်ၽြႃးတေၶဝ်ႈဢၼုပတိသီႇသၼိပ်ႉပၢၼ်ႇယဝ်ႉ။ တင်းယဝ်ႉဢမ်ႇယဝ်ႉ ဢဝ်မႃးလူႇဝႃႈၼႆ ပႃးၵၼ်မႃးၸိူင်ႉၼႆ ဢွၼ်ၵၼ်ယိုၼ်ႈမိုဝ်းၵၼ် ထေႃမႃးလႄႈ ထိုင်မႃးထမ်ႇၵဝ်ၽြႃးၼႆႉယဝ်ႉ။ ႁဵတ်းတႃႇၼႁေႇတၼႆႉၵေႃႈ ပႆႇလႆႈဝႃႈ ယုၵ်ႉယွင်ႈႁွင်ႈသုင်ၵုင်ႇမျၢတ်ႈၵဝ်ၽြႃး၊ ပႆႇလႆႈဝႃႈ ႁၼ်ၵဝ်ၽြႃးတႄႉတႄႉဝႃႈဝႃႈ။ ဢမိင်ႉတေႃႇလူင်ၽြႃးပဵၼ်ၸဝ်ႈ ပူင်လူင်းဢႃႈ၊ ၸဝ်ႈဢၼၼ်ႇတႃႇ ၵွင်ၵႂႃႇၵမ်း ၽြႃးပဵၼ်ၸဝ်ႈၼႆႉ ၵႃႈၵဝ်ၽဝ်ႇလင်ပူၼ်ႉမႃး ပေႃးလႆႈလူႇမၢၵ်ႇယေးလုၵ်ႈ မွၵ်ႇယေးလူင် ၼမ်ႉဢွၼ်ႇယေးၵွၵ်း ၶဝ်ႈဢွၼ်ႇယေးၵမ်းၵေႃႈ မျၢတ်ႈၼႃႇၼႆ ဢႃႇမိသပူႇၸႃႇၼႆႉ ၽြႃးပဵၼ်ၸဝ်ႈ ယွင်ႈယေႃးထေႃးပၼ်ၼႃႇ တႄႉတႄႉဝႃႈဝႃႈ။ မၼ်းပဵၼ်ၼၼ် ႁဝ်းဝႃႈ ႁဵတ်းႁႂ်ႈထိုင်ၼၼ်ႉၼႃႇ၊ တႃႇၼ သီႇလ သမထၼႆႉ ႁဵတ်းႁႂ်ႈထိုင်ၼၼ်ႉၼႃႇ။ ပဵၼ်ယၢမ်းမၼ်း သင်ၵွင်းမူးလူဝ်ႇတၢင်ႇတီႈၼႆႉ ပဵၼ်ယၢမ်းမၼ်းၼႃႇ၊ ပေႃးဢမ်ႇပႃးၶဝ်ၵေႃႈ ဢမ်ႇယဝ်ႉၵေႃႈ ၵမ်းၼႆႉ ၸဝ်ႈမႃးပႄႇ ဢႃႇမိသပူႇၸႃႇၼႆႉ ႁဵတ်းလူင်ဝႆႉလင် မိူဝ်းၼႃႈ ပေႃးၽြႃးပဵၼ်ၸဝ်ႈ ဢဝ်ဢၼုပတိသီႇသ ၵဝ်တေၸႃႉထၢမ်ၽႂ်၊ ပေႃးၵဝ်တေထၢမ် ဢဝ်ၽြႃးပဵၼ်ၸဝ်ႈ ပႄႉဢူၼ်ႈၼႃႇယဝ်ႉယဝ်ႉၼႆ ပဵၼ်ႁိုဝ်ၵေႃႈထၢမ် ၸဝ်ႈဢႃႇၼၼ်ႇတႃႇ ၸင်ႇထၢမ် ၽြႃးပဵၼ်ၸဝ်ႈ တေၵႃႈ ၵႃႈၵဝ်ၽဝ်ႇလင်ပူၼ်ႉမႃးၼၼ်ႉ လႆႈႁဵတ်း ဢႃႇမိသပူႇၸေႃႇ လႆႈလူႇမၢၵ်ႇယေးလုၵ်ႈ မွၵ်ႇယေးလူင် ဢၼ်ၸႃႉၵႂႃႇၼႆၵေႃႈ ၽြႃးပဵၼ်ၸဝ်ႈ ၶီးၸူးယွင်ႈယေႃးထေႃးပၼ်ၼႃႇ ဝႃႈမျၢတ်ႈၼႃႇလီၼႃႇ ဝႃႈၼႆၼၼ်ႉ ယၢမ်းတေႃႈလဵဝ် ၽြႃးပဵၼ်ၸဝ်ႈၵေႃႈ ၸွမ်းၶဝ်ႈၼိပ်ႉပၢၼ်ႇယဝ်ႉ။ သမ်ႉမႃးပႄႇ ဢႃႇမိသပူႇၸႃႇၼႆႉ ဝၼ်းလိုၼ်းမိူဝ်းၼႃႈ ပေႃးပိူၼ်ႈထၢမ် ၶႃႈတပႄးတေႃႇတေဢဝ်ၵႃႈလႂ်လၢတ်ႈ။ ၶႅၼ်းတေႃႈ မိင်ႉတေႃႇလူင် ပူင်ၵႂၢမ်းမၼ်းၼႆႉ ၵမ်းလူၺ်ႈတီႈၶႃႈ။ ၽြႃးပဵၼ်ၸဝ်ႈသင်ႇ ဢမိင်ႉတေႃႇလူင် ပူင်ဝႃႈ ၼၼ်ႇတႃႇဢိူဝ်ႈ မၼ်းပဵၼ်ဢၵျွင်းလွင်ႈတၢင်းမၼ်း ပေႃးဢမ်ႇမီးတႃႇၼ သီႇလ သမထ သမထၼႃႇ ဢၼ်ႁဝ်းဢႃးထုၵ်ႇယူႇၼႆႉၵေႃႈ ပႃးသမထၼၼ်ႉ ဢၼ်ၸႂ်ၼိမ်ၼၼ်ႉ ပဵၼ်သမထမၼ်းၵမ်းလဵဝ်ဢႃႈ။ ယၢင်ႈယဝ်ႉ ဢၼ်ၸႂ်ၼိမ်ၼၼ်ႉ ပဵၼ်သမထမၼ်းယဝ်ႉ။ လႆႈႁဵတ်းသမထတီႈၼိုင်ႈႁင်းမၼ်းၸႂ်ႈ၊ ဢၼ်ႁဵတ်းသမထတီႈၼိုင်ႈႁင်းမၼ်းႁေ ၸင်ႇၵွႆႈၵူႈဝိပသ်သၼႃႇၼၼ်ႉၵေႃႈ မီးယူႇၵဝ်ႇ။ သမထယႃႇၼိၵလၢၼ်ႉဝႃႈ ဢၼ်ႁဝ်းႁဵတ်းဢွၼ်ၵျၢင်ႉၵမ် ၵူႈတိုၵ်းၵူႈတႃႇၼႆႉ သုတ်ႉထဝိပသ်သၼႃႇ ပႃးတင်းသမႃႇထိတြႃးၵမ်းလဵဝ်။ သမထလႄႈသမႃႇထိၵေႃႈ မိူၼ်ၵၼ်ယဝ်ႉ မိူၼ်ၵၼ်ယဝ်ႉ။ ဢၼ်ၼႆႉ ပေႃးဝႃႈယုမ်ႇယမ်ၵဝ်ၽြႃးတႄႉတႄႉၼႆ ၼင်ႇၵဝ်ၽြႃးႁေႃးဝႆႉလႄႈ သတိပထၢၼ်ႇသီႇပႃး ၵမ်ႇမပထၢၼ်ႇသီႇပႃး ဢိတ်ႉထိပၢတ်ႈသီႇပႃး ဢိၼ်ႇတြေႇႁႃႈပႃး ၽူဝ်ႇႁႃႈပႃး ပေႃးၸၼ်ႇ 10 ပႃး မၵ်ႉၵင်ႇပႅတ်ႇပႃး ဢၵျၢင်ႉတြႃးမျၢတ်ႈၸိူဝ်းၼၼ်ႉ ပေႃးယုမ်ႇယမ်ၼမ်ၼၵ်း သႂ်ႇတူဝ်သႂ်ႇၸႂ် ၵျၢင်ႉၵမ်ဢႃးထုၵ်ႇၵႂႃႇပေႃးၼႆ ဢၼ်ၼၼ်ႉလူးၵွၼ်ႇ ၸင်ႇတေလႆႈဝႃႈႁၼ်ၵဝ်ၽြႃး ၸင်ႇတေလႆႈဝႃႈၼပ်ႉယမ်ၵဝ်ၽြႃးယဝ်ႉ။ ၼႆႉ ၽြႃးပဵၼ်ၸဝ်ႈ မိင်ႉတေႃႇလူင် ပူင်ဝႆႉ။ ပေႃးတူၺ်းၼႂ်းလိၵ်ႈမၢၼ်ႈ ၶႅၼ်းၵႂၢင်ႈ တီႈၵႅပ်ႈၵႅပ်ႈမၼ်းၵေႃႈ ၼေႃႇၶမ်းၵေႃႈ တႅမ်ႈဝႆႉယူႇ ၶၢၼ်းၶဝ်ႈၼိပ်ႉပၢၼ်ႇၼၼ်ႉ ႁပ်ႉတူၺ်းဢဝ်ၵႃႈတီႈၼၼ်ႈ တေလႆႈႁူႉႁၼ်ထိုင်ၵၼ်ယဝ်ႉ။ ၵွပ်ႈပိူဝ်ႈသင်ၼႆ ပေႃးၵျၢင်ႉသတိပထၢၼ်ႇသီႇပႃး ၵမ်ႇမပထၢၼ်ႇသီႇပႃး ၸႃႉမီးၵႂႃႇၼၼ်ႉ ဝိပသ်သၼႃႇတြႃးၼႆႉၵေႃႈ ၸင်ႇပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇ ပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇ တီႈဢေႇသုတ်းမၼ်း ၸူႇလသေႃးတႃႇပၢၼ်ႇဝၢင်း မၼ်းထိုင်လႆႈယူႇ ဢၼ်ဝၢင်း ၶမ်ႈဝၢင်း မုၼ်ၸဝ်ႈႁေႃးတြႃး ႁဝ်းၵေႃႈ ပေႃးလီလႄႈ လႆႈယိၼ်းသဵင်ၶဝ်ႈႁူ ဢိမိၼႃႇ ပၼၺႃႇၼေၼ သမၼၵတေႃး ဝိပသၵေႃး ပုတ်ႉထသႃႇသၼေႇ ရတ်ႉထၵႃႇတေႃး ရတ်ႉထပတိထေႃး ၼိယတၵတိၵေႃး ၸူႇလသေႃးတႃႇပၼ်ႇၼေႃး ၼႃႇမႁေႃးတိ ဝၢင်းပႃႇလိတေႃႇမီးမႃးၼၼ်ႉ ၶမ်ႈဝၢင်း မုၼ်ၸဝ်ႈႁဝ်းၵေႃႈ ႁေႃးပၼ်တြႃး ထမ်ႇမၵတိၵႁဝ်း ႁေႃးပၼ်တြႃး ၶဝ်ၸဝ်ႈတႄႉ ၵႃႇယပလ ၺႃႇၼပလ မၼ်းၶိုတ်းလီၼႃႇ။ ႁေႃးတြႃးပဵၼ် 2 ၼႃႇရီသဵင်ႈ ဢဝ်ၼမ်ႉပိူင်ႈၼေႃႈ လီဢၢမ်းတႄႉတႄႉၼႆ ၵွပ်ႈပိူဝ်ႈႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ တိုၵ်ႉၶိုတ်းၵၼ် ၸိူင်ႉႁဝ်းမုၼ်ၸဝ်ႈၼႆႉတႄႉ မၼ်းပဵၼ်လႆႈသင်သေဢၼ်ၼၼ်ႉၼႃႇယဝ်ႉ။ မိူဝ်ႈၼႆႉတႄႉ ၵၼ်ႉတီႈၵၼ်ႉၵုၵ်ႉဝႆႈ ပၼ်ၼႃႇ သုမမႃႉ ဢေႃးဝႃႇတ ၼိူဝ်သူတၵႃႇတင်းသၢႆ တင်းလၢႆၼႆႉယဝ်ႉ။ ႁဝ်းၵေႃႈလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇ ဢၼ်ဝႃႈၼၼ်ႉ ၶတ်းၸႂ်ၵျူဝ်းၸႃးဝႃႈ သင်ၸိူဝ်ႉဝႃႈ တေၵၼ်ႇတမုၵ်ႉၶျ ၶဝ်ႁူႉဝႃႈ တေလႆႈမၵ်ႉလႆႈၽူဝ်ႇ ၵႂႃႇၸၢတ်ႈၼႆႉၵမ်းလဵဝ်ယဝ်ႉ။ တီႈဢေႇသုတ်းမၼ်း သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼၼ်ႉ မုၵ်ႉၶျၵဝ်လႆႈယူႇမၢၼ်ႇမၢၼ်ႇယဝ်ႉၼႆ တေပဵၼ်ၼႆၽဵတ်ႉသင် တႃႇၼၼၼ်ႉ လူဝ်ႇၵျၢင်ႉၵမ်ႁႂ်ႈမၼ်းလႆႈပဵၼ်ၵမ်းလဵဝ်။ ၵေႃႈတေလႆႈထိုင် ဢရတမၵ်ႉ ဢရတၽူဝ်ႇၼႆ တႃႇၼၵေႃႈ ဢမ်ႇလူဝ်ႇႁဵတ်းယဝ်ႉ။ ၵႂႃႇၵျၢင်ႉၵမ်ႁႂ်ႈမၼ်းလႆႈပဵၼ်ၵမ်းလဵဝ်။ ၼႆႉ ဝုမ်ႇဝၢမ်ႇဝုမ်ႇငၢမ်း ဝုမ်ႇဝၢမ်ႇဝုမ်ႇငၢမ်းႁေလႄႈ ႁႃၸိူဝ်ႉမၵ်ႉၸိူဝ်ႉၽူဝ်ႇ ဝၢင်းၽႂ်မၼ်း။ ၵွပ်ႈၼၼ် ဢၼ်လွင်ႈဢႃးထုၵ်ႇတြႃးၼႆႉ ယႃႇပေၶၢၼ်ႉၵၼ် ယႃႇပေၶၢၼ်ႉၵၼ်။ ႁဝ်းလႆႈမႅတ်ႉပီႇၸၽူဝ်ႇ ပီႇၸၸိူဝ်ႉမၵ်ႉၸိူဝ်ႉၽူဝ်ႇ ႁဝ်းလႆႈဝႆႉသိုဝ်ႈၽႂ်ႁဵင်းမၼ်း ဢၼ်ဝႃႈၼၼ်ႉ ၵႃႈတီႈတိုၵ်ႉတႃႇလႂ်သေဢမ်ႇဝႃႈ ပေႃးထိုင်ၶၢဝ်းၶုၼ်ၶႂၢင်တြႃးမႃး ၶတ်းၸႂ်ၵျူဝ်းၸႃးဝႆႉ ဢယေးၼၵ်းၼၵ်းၼႃၼႃ သေၵၢၼ်တၢင်ႇမဵဝ်းႁေ ႁဝ်းလႆႈဢႃးထုၵ်ႇၵၢၼ်ၼင်ႇၽႂ်မၼ်းၼႆၼႆႉ သြႃႇၸႅတ်ႈတူၼ်းသူၼ်းသေႃး ဢေႃးဝႃႇတပၼ် တီႈၼိူဝ် ဢၽွႆႉၵွင်းၸုင်ႇႁဝ်းၶဝ် တင်းမူတ်းတင်းသဵင်ႈယဝ်ႉ။ ဢၼ်သင် ၶူဝ်ပီၼိုင်ႈပွၵ်ႈ လႆႈမႃးၸူႉသုင်ႇတုမ်ၵၼ် ႁဵတ်းသၢင်ႈႁၢင်ႈပွင်ၵၢၼ်ၼႆႉမီးၼႃႇ။ ၶူဝ်ပီၼိုင်ႈပွၵ်ႈ လႆႈၽုၺ်ႇတိုၵ်းတႃႇၵမ်ႇမထၢၼ်းတြႃး ၽွမ်ႉၵၼ်ႁဵတ်းသၢင်ႈၵၢၼ်ၼႆႉမီးၼႃႇ။ ယုၵ်ႉယွင်ႈႁွင်ႉသုင်သႃႇသၼႃႇ ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ သႁပုၺ်ႇၺၵႃႇရီဝႃႈၼႃႇ ႁူမ်ႈပွင်ၵၼ်ႁဵတ်းၵၢၼ်လီ ႁူမ်ႈပွင်ၵၼ်ၶီႇမၵ်ႉၵၢင်ႇၵၢင်ႇၵမ်းလဵဝ်ဢႃႈ။ ဢေႇၵတေႃး ၵမံ ၵတွႃႇၼ ပုၺ်ႇၺၶေႇတေႇ ဢၼုတ်ႉတရေႇ၊ ဢေႇၵတေႃး သင်ႇၶရိတွႃႇၼ ဢေႇၵတေႃး ဝိၼိဝုတ်ႉတယုံ။ ပႃႇလိတေႃႇၽြႃးပဵၼ်ၸဝ်ႈဝႃႈ ဢၼုတ်ႉတရေႇ ဘယ်က ဘယ်အခါ ဘယ်ကံ ဘာမှ ပြန်လာလျှင် အရှုံးပေး၍ အဝေးက ရှောင်ရသဖြင့် မြတ်ခေါင်အချုပ် အထွက်ဆုံး ခေါ်သမုတ်အပ်သော ပုညခေတ်တည်း တကြိမ်စိုက်ပျိုးကာ ကောင်းကျိုး အတိမ် ဖြေပေးနိုင်ပေ၍ မြေကောင်းရေကောင်း ချောင်းမြောင်းဝၼ်း တီထွင်ခၢၼ်ၶီ လယ်ကောင်းတီပမာ မဟာပုည ကျဲချာ ကို ကုသိုလ်မျိုး စိုက်ပျိုးရာ စေ သာသနာ ဟူသော ခေတ်ကြီး အတွင်း၌ ဧကတော စေတနာတူ သတ်ထႃတူ ကြည်ဖြူမကွဲး တပေါင်းထဲသာလျှင် ကမ္မံ အလှူဒါန သီလ အာတိ အစရှိသည့် သုစိရိ ဆရာကောင်းမှုများကို ကတွာနာ သူရောကိုယ်ပါ ညီညာနေတဲ့ မခွဲမက လေးမြတ်သမှု ပျော်ပျော်ကြည် ပြုကြကုန်သောကြောင့် ဧကတော သုဂတိဘုံတခွင်မှာ စုံလင်မကွဲး တပေါင်းထဲသာလျှင် သံသရိတွာန နတ်ပြည်မှာလည်း အတူတူ လူဖြစ်လျှင်လည်း တသိုက်တရုံး အုံ ပျော်ပျော် ကုသိုလ်ပဲ အသင်းဝင်တို့ ပျော်ရွှင်စွာ ကျင်လည်ကြကုန်လျက် ဧကတော အဆုံးစွန်ဘဝ အန္တိမ ခိုင်မာလည်း တသိုက်တဝန်း အတူဆုံ၍ လူကုန်တွင် မကွဲကြကုန်ပဲ ဝိနည်းဝတရုံး မကင်ဖောင်သော နာကျင်ပေါ်မှာ ပျော်ပျော်ကြည် အတူစည်းလျက် အမြိုက်ကြီးဖြန့်မိုးရာ နိဗ္ဗာန်တောင် ကျမ်းသို့ အတူတူဆုံမြလျက် ပျော်တမ်းဝမ်းရကြကုန်လေတော့ တည်း။ ၼႆႉ ၶူးႁူႉဝႃႈ ထိၵ်ႈတႄႉမႃးၵႂႃႇၼႆႉ ၽြႃးပဵၼ်ၸဝ်ႈ မိင်ႈတေႃႇလူင် ပူင်ဝႆႉဝႃႈ ၵမ်ႇၽႃႇလႂ် ၵမ်ႇၽႃႇလႂ် ၵပႃႉ ၵပႃႇ ၵမ်ႇၽႃႇလႂ် ၵမ်ႇၽႃႇလႂ် ၵုၼ်ၸၵ ၵုၼ်လႄႈ ၸုၼ်ႉတမိၼ်မူၵ်ႇ ၵုၼ်တၢင်းတူၵ်း ၵုၼ်တၢင်းဢွၵ်ႇ ၵုၼ်တၢင်းတူၵ်း ၵုၼ်တၢင်းႁွင်ႇ ၵုၼ်တၢင်းၸၢၼ်း ၶဵတ်ႇၵမ်ႇၽႃႇလႂ် ၶဵတ်ႇၵမ်ႇၽႃႇလႂ် တၢင်းဢွၵ်ႇ ၵုၼ်တၢင်းဢွၵ်ႇၶဝ် ယူႇ 500 ပီ ၶဝ်ၸင်ႇတၢႆ ပရႃႇၵေႃးယႃႇၶဝ် 700 ပီ ၸင်ႇတၢႆ ၵုၼ်တၢင်းဢွၵ်ႇၶဝ် 1000 ပီ ၸင်ႇတၢႆ တၢၼ်ႇၶူဝ်းမီး ၵုၼ်ၸမ်ႇပူႇတီႇပႃႇႁဝ်းၼႆႉ ၵိူတ်ႇပဵၼ်လူႇဢၼ်လႅင်မႃးၵေႃႈ ဝႃႈၶႂ်ႈတၢႆ တၢႆယူႇၵူၺ်းၵဝ်ႇ။ ၼႂ်းၵမ်ႇၽႃႇ ၵမ်ႇၽႃႇမႃးၼၼ်ႉၵေႃႈ သုင်ႇၺႃႇၵမ်ႇၽႃႇမၢင်ၵမ်ႇၽႃႇၼႆႉ ၽြႃးပေႃႇၼိုင်ႈသူႇ သွင်သူႇ သၢမ်သူႇ ၼိဝ်ႉ ၶဝ်ႈမႃးပဵင်းၵၼ် တိုၵ်းတႅၵ်ႇတိုၵ်းၼိူင်း တၢၼ်ႇၵုၼ်ၵမ်ႇၽႃႇလူင်လုၵ်ႈၼႆႉ ဢၼ်ႁဝ်းသြႃႇတပႄး သြႃႇတၵႃႇလႄႈ ႁွႆႈပွင်သုင်ႁဝ်းၶဝ် ႁဝ်းသြႃႇတပႄး သြႃႇတၵႃႇ မႃးၺႃးသႃႇသၼႃႇၽြႃးပဵၼ်ၼႆ ၽြႃးပေႃႇႁႃႈသူႇ ၽြႃးပေႃႇႁႃႈသူႇ တေႃႈလဵဝ် တေႃႈလဵဝ် ၵေႃးတမ ၶမ်းၽြႃးပဵၼ်ၸဝ်ႈ ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉၵေႃႈ မႁႃႇၵရုၼိၵေႃး ၼႃႇထေႃး ဢိတႃႇယ ၵပႃႉႁႃႇၼိၼႃႇ ၽြႃးၸဝ်ႈဢဵတ်းလူၼႃႇ ၽြႃးၸဝ်ႈပေႃႇမႃးၼႃႇ ၶဝ်ပဵၼ်တီႈပိုင်ႈဢိင် ဝေႇၼေႇယသတ်ႉတဝႃႇၶဝ်တင်းလၢႆ ၵႂၢင်ႈၵေႃႇတေႃႇမူႇမႃးယဝ်ႉ ဢသၢၵ်ႈၸဝ်ႈၵူႈတွၼ်ႈပွတ်းထႅဝ် ၶဝ်ႈၼိပ်ႉပၢၼ်ႇၵႂႃႇ ထိုင်ဝႃႈ ဢသၢၵ်ႈတေႃႇ 80 ယဝ်ႉၵေႃႈ ဝႆႉပၼ်သႃႇသၼႃႇ 5000 ၼၼ်ႉ ပူၼ်ႉမႃးယဝ်ႉ လီသေလၢႆတႄႉ ႁဝ်းဝႃႈပဵၼ်သင်လူး။ ၸၢတ်ႈၵွၼ်ႇၼႆႉ ၸႂ်ယူႇၼႃႇၼၼ်ႉ ၸႂ်မီးမႃးၼေႃႈ။ ၸၢတ်ႈၵွၼ်ႇ လႆႈႁဵတ်းႁိုဝ် ဢမ်ႇလႆႈႁဵတ်းႁိုဝ်ၼေႃႈၼႆ ၸႂ်မဵဝ်းၼႆႉၵေႃႈ ၸႂ်ယူႇတူႇယူႇၼႃႇၼၼ်ႉ ၶဵဝ်မႃးၸွၼ်တႅမ်ႈဝႆႉ။ ၼႆႉ ၸၢင်ႈပဵၼ်မႃး ႁဝ်းလႆႈႁဵတ်းႁိုဝ် ဢမ်ႇလႆႈႁဵတ်းၵေႃႈ ဢမ်ႇႁူႉ ၸၢတ်ႈၵွၼ်ႇ။ ပိတ်ႉၸုပၢၼ်ႇ ၽဝပၢၼ်ၵူၼ်းတေႃႈလဵဝ်ၼႆႉတႄႉ ႁဝ်းလႆႈႁဵတ်းယဝ်ႉ ႁဝ်းလႆႈၵျၢင်ႉလီယဝ်ႉ ႁဝ်းလႆႈႁူႉၸၵ်းလွင်ႈလၢႆးမႅၼ်ႈလီၼႃႇယဝ်ႉယဝ်ႉ။ ဢၼ်ႁဝ်းႁူႉၸၵ်းလွင်ႈလၢႆးမႅၼ်ႈလီၼႃႇယဝ်ႉၼၼ်ႉ ပေႃးဢွၵ်ႇတြႃးယဝ်ႉၵေႃႈ ပေႃးဢွၵ်ႇၼႂ်းၵျွင်းၵမ်ႇမထၢၼ်းယဝ်ႉၵေႃႈ ဢွၵ်ႇတြႃး တႄႉၸိူင်ႉၼၼ် ယႃႇႁဵတ်း။ ၽႅဝ်ႁိူၼ်းၽႅဝ်ယေးယဝ်ႉၵေႃႈ ၶတ်းၸႂ်ၵျူဝ်းၸႃးယူႇ ႁင်းၽႂ်တူဝ်ၽႂ်ၸႂ်မၼ်းၼၼ်ႉ။ ၽြႃးပဵၼ်ၸဝ်ႈႁေႃးဝႆႉၵၼ် ဢိရိယႃႇပုၵ်ႈဢွၼ်ႇ ဢိရိယႃႇပုၵ်ႈလူင် ၵႂႃႇၸုၵ်းၼင်ႈၼွၼ်း ႁဝ်းတႄႉလႆႈၵႃႈႁိုဝ် ဢဝ်ၵႃႈၼၼ်ႉ။ ႁဵတ်းၸိူင်ႉသူလႄႈ ၵႂႃႇၵဵပ်းလႆႈငိုၼ်းၼၼ်ႉ လႆႈမူးဢဝ်မူး လႆႈပႅင်းဢဝ်ပႅင်း လႆႈပျႃးဢဝ်ပျႃး။ မိူၼ်ၸိူင်ႉၼၼ် ယႃႇပေလိုမ်းတူဝ်လိုမ်းႁၢင်ႈၼေႃႈ။ ၼၼ်ႉႁႃႁွမ်ဝႆႉၸိူင်ႉၼၼ်။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၸင်ႇတိုၵ်ႉၶိုင်ပိူင်သႂ်မႃးယူႇ လီလီငၢမ်းငၢမ်းလႄႈ တေႃႈလဵဝ်ၼႆႉ ႁႂ်ႈလႆႈ ဢုၵ်ႉၶႃႇတိတိၺ်ႇၺုပုၵ်ႉၵူဝ်ႇ ဝိပၼ်ႇၸိတိၺ်ႇၺုပုၵ်ႉၵူဝ်ႇမႃး ဢမ်ႇမီးယဝ်ႉဢႃႈ လႄႈ တီႈသြႃႇတေႃႇဝႃႈ ဢမ်ႇမီးယဝ်ႉ မၼ်းလႆႈယဝ်ႉ ပေႃးပုၼ်ႉၼႂ်းသႃႇသၼႃႇႁဵင်ၼႆႉ ဢမ်ႇမီးယဝ်ႉ။ ၸဝ်ႈသြႃႇတေႃႇလူင် တထူဝ်ႇမူႇလမႅၼ်ႈၵုၼ် သမ်ႉဝႃႈ ႁႂ်ႈၼိင်ႈတေႃႇလူင်ၵူင်ဝႃႈ ၸိူင်ႉႁိုဝ်ၼႆ မႃးပျေႃႇပႃးလႄႈ မီးယူႇၵေႃႈဢမ်ႇဝႃႈ ဢမ်ႇမီးၵေႃႈဢမ်ႇဝႃႈ မၼ်းပေႃးလၢတ်ႈၼႆ မၼ်းၸဝ်ႈဝႃႈၼႃႇ ၸဝ်ႈပေႃးလၢတ်ႈၼႆ။ တေႃႈလဵဝ်ၼႆႉ ၸႂ်ႈတႄႉ သႃႇသၼႃႇၵေႃႈ လႆႈ 2500 ၶၼ်ႇပေႃးလိူဝ်မႃး 32 ပီယဝ်ႉ။ တေႃႈလဵဝ်ၼႆႉ ပဵၼ်ၼိယပုၵ်ႉၵူဝ်ႇ ၼိယပုၵ်ႉၵူဝ်ႇၼႆႉ တေလႆႈၵျႃႉဢႃးထုၵ်ႇဢဝ်ၵွၼ်ႇ။ ပေႃးဢမ်ႇၵျႃႉဢႃးထုၵ်ႇဢဝ် ထွမ်ႇတြႃးဢဝ်လႄႈ လႆႈမၵ်ႉလႆႈၽူဝ်ႇၼႆႉ မၼ်းဢမ်ႇလႆႈဢဝ် ဢၼ်ဝႃႈၼၼ်ႉ ယုမ်ႇယမ်ၵၼ်သေ ႁေႃးပၼ်တီႈၵႂၢင်ႈၵႂၢင်ႈတၢၼ်ႇႁိုဝ်ၵေႃႈ ႁႂ်ႈထိုင်ၵႂႃႇတီႈမၵ်ႉတီႈၽူဝ်ႇမႃး လႆႈယၢပ်ႇတႄႉတႄႉယဝ်ႉ မၼ်းလႆႈၵျၢင်ႉဢဝ်ၼၼ်ႉလူးၵွၼ်ႇ။ ၵျၢင်ႉတၢၼ်ႇႁိုဝ်ၵေႃႈ ပေႃးၸိုင်ဢၶၢၼ်းမၼ်းထိုင်ၼၼ်ႉၼႆၵေႃႈ တၢင်းတြႃးႁႅင်းသမႃႇထိႁဝ်း ႁႅင်းၺၢၼ်ႇႁဝ်းၼၼ်ႉ ၼၼ်ႉ သတ်ႉထႃႇလူၼ်ႇ သတ်ႉထႃႇလူၼ်ႇ ဝီႇရိယလူၼ်ႇ သမႃႇထိလူၼ်ႇ ပိၺ်ႇၺႃႇလူၼ်ႇ ပေႃးမၼ်းလူၼ်ႇၵႂႃႇလူၼ်ႇၶိုၼ်း ဢဝ်လူၼ်ႉဢဝ်လိူဝ်ၵႂႃႇ ၼၼ်ႉၵေႃႈ မၼ်းပႆႇလႆႈသေပွၵ်ႈ။ ၸဝ်ႈသြႃႇပၢင်ႇ ၸဝ်ႈသြႃႇ ၸႃႇၶျပုၵ်ႉၵူဝ်ႇ သြႃႇၸဝ်ႈဢူးၺႃႇၼတမ်ႇႁရ မၼ်းဝႃႈၸိူင်ႉႁိုဝ် သတ်ႉထႃႇလူၼ်ႇ ပိုတ်ႇႁိူဝ်ႈ၊ ဝီႇရိယလူၼ်ႇ ဝၢင်ႇဝိူဝ်ႈ၊ သမႃႇထိလူၼ်ႇ မိူၼ်ႇ ၸိူမ်ႇၸိူဝ်ႈ၊ ပိၺ်ႇၺႃႇလူၼ်ႇ မိူၼ်ႇငိူဝ်ႈၼႆ ၸႂ်ႈဝႆႉ မၼ်းၸဝ်ႈဝႃႈ ၼႃႇ မိူၼ်ႇငိူဝ်ႈၵႂႃႇဝႃႈ ပေႃးပိၺ်ႇၺႃႇလူၼ်ႇမႃးၵေႃႈ ႁဝ်းၵေႃႈ ၸႃႇၶျပုၵ်ႉၵေႃႈ ၵမ်ႇမထၢၼ်ႇ ဢၸရိယ ပျႃးပျႃးသႃႇ ၶဝ်ၸဝ်ႈၵေႃႈ ၼႆႉ ထူပ်းမႃးၼမ် ႁဝ်းၵေႃႈ ထူပ်းမႃးၼမ်ယဝ်ႉယဝ်ႉ ၸိူင်ႉၵမ်ႈၽွင်ႈ ဢဝ်သမႃႇထိလူၼ်ႇၵႂႃႇ ဢဝ်မိူၼ်ႇငိူဝ်ႈလူင်းၵႂႃႇ ဢဝ်ၸိူမ်ႇၸိူဝ်ႈလူင်းၵႂႃႇ ၼၼ်ႉ ထၢင်ႇသင်ၵေႃႈ ဢမ်ႇလႆႈသင်ႁေ ပဵၼ်ၸိူင်ႉၼၼ်ၵေႃႈ တေႃႇတၢင်ႇပဵၼ်ၼႆ။ မၼ်းတေႃႇတေႃႇ မၼ်းလႆႈယၢပ်ႇ မၼ်းလႆႈယၢပ်ႇဝႆႉ လႆႈယၢပ်ႇဝႆႉ လႆႈယၢပ်ႇၵေႃႈ ၸိူဝ်ႉမၵ်ႉၸိူဝ်ႉၽူဝ်ႇၼၼ်ႉ တူၵ်းမႃးယူႇ။ ၸင်ႇဝႃႈ သႃႇသၼႃႇၽြႃးပဵၼ်ၸဝ်ႈ ၼႂ်းၶုၼ်ၵမ်ႇၽႃႇလုၵ်ႈၼႆႉ ယၢမ်းတေႃႈလဵဝ်ၼႆႉ ဢဝ်ၵမ်ႇၽႃႇလုၵ်ႈလႂ်ၼိုင်ႈ မႃးတႅၵ်ႈၼႆၵေႃႈ ဢမ်ႇတႅၵ်ႈလႆႈ။ သႃႇသၼႃႇၽြႃးပဵၼ်ၸဝ်ႈၼႆႉ မီးယူႇထၢင်ႇထၢင်ႇသျႃးသျႃးယဝ်ႉလႄႈ ၵမ်ႇၽႃႇလုၵ်ႈလႂ် မႃးတႅၵ်ႈၵေႃႈ ဢမ်ႇတႅၵ်ႈလႆႈ ဢမ်ႇတိူင်းလႆႈ ဢမ်ႇၼိူင်းလႆႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ မိူၼ်ႁိုဝ် မိူၼ်ၸိူင်ႉၼမ်ႉလီ လိၼ်လီ ၼႃးလီ ယေႇဝုၼ်ႇယဝ်ႉဝုၼ်ႇ တီႈၶုၼ်ႇၶုၼ်ႇၶၢၼ်ႇၶီႈ လႄႇတွင်းၵီႈ ပမႃႇ မႁႃႇပုင်ႇၺႃႇ တေႇၸႃႇဢႃႇၵူဝ်ႇ ၵုတူဝ်ႇ မဵဝ်းၵူႈ သႅတ်ႈၸိဝ်ႇယႃႇသေႇ တႃႇသၼႃႇႁူႇတေႃႇ ၶိတ်ႉၸီႇယႃႇ တေႇဝုတူၺ်းၼႆ မၢၼ်ႈၶဝ်သႂ်ႇဝႆႉ ဢၼႃႇၼၼ်ႉ မိူၼ်ၸိူင်ႉၼမ်ႉလီ လိၼ်လီ ၼႃးလီ ၶျၢမ်းၼႃႇၼၼ်ႉယဝ်ႉ ၵျႃႉၼႃႇၼၼ်ႉယဝ်ႉ ပဵၼ်မိူၼ်ၼႆဝႃႈ ဢေႇၵတေႃး ဢၼ်ၸေႇတၼႃႇႁဝ်းၵေႃႈ မိူၼ်ၵၼ်၊ သတ်ႉထႃႇႁဝ်းၵေႃႈ မိူၼ်ၵၼ်၊ ဢပွႆႇပွင်သုင်ၵၼ်သဵင်ႈၶဝ် ႁဝ်းဝႃႈ သတ်ႉထႃႇႁဝ်းၵေႃႈ မိူၼ်ၵၼ်၊ ၸေႇတၼႃႇႁဝ်းၵေႃႈ မိူၼ်ၵၼ်၊ ႁဝ်းမိူၼ်ၵၼ် ၵူႈတီႈ ပေႃးၼႆ ၵႃႇမ ဢၵူႇတႃႇၼ သီႇလ ဢႃႇတိ ဢၸ သိရိ တုၸရိသႄႇ ၵွင်းမူးၺႃႇၵူဝ်ႇ ၸႃႉၵႂႃႇ တႃႇၼ သီႇလ ႁဝ်းတင်းမူတ်းတင်းသဵင်ႈ ဢွၼ်ၶတ်းၸႂ်ၵျူဝ်းၸႃး ၶတ်းၸႂ်ၵျူဝ်းၸႃး ပေႃးၼႆၸိုင် ဢၼ်တေၶၢမ်ႇၸႃးၸၢမ်ႇၸႃးၵႂႃႇ ၼႂ်းလေႃးၵလႄႈ ဢေႇၵတေႃး တုၵ်ႉၵတိ ၽူမ်ႇတၶုမ်ႇမႃႇ သုင်လဵင်ႇ မၵွႆးတပွင်း သျႄးတႃႇလိမ်ႇဝႃႈ ဢၼ်ႁဝ်းၽွမ်ႉသဵင်ပဵင်းပၢၵ်ႇၵၼ်ႁဵတ်း ပႁႃႇပုင်ႇၺႃႇတႃႇလီႇ ႁူမ်ႈပွင်းၵၼ်ႁဵတ်း သၢင်ႈႁၢင်ႈၵွင်ယူႇၼႆႉ ႁဝ်းပႆႇလႆႈတီႈမၢၵ်ႈတီႈၽူဝ်ႇၵမ်းလဵဝ်ၼႆၸေႃႈ မိူဝ်ႈၶၢႆႉသေၶုင်ႇမၼ်းၼၼ်ႉ ၵႂႃႇမိူဝ်းယူႇၶုင်ႇၼၼ်ႉ ၽႂ်တေၶႂ်ႈလႆႈ ၽီၵေႃႈယႃႇပေၶႂ်ႈပဵၼ် သၢင်ၵေႃႈယႃႇပေၶႂ်ႈပဵၼ် ပေႃးလႆႈႁဵတ်းသင်ၵေႃႈ ၼိပ်ႉပႃႇၼ ပိတ်ႉသေႁေႃးတု ယိူင်းယၼ်ဝႃႈ ႁႂ်ႈပွႆႇပႅတ်ႈသေ ၵိလေႇသႃႇ 1500 ၼႆႉ ႁႂ်ႈၵေႃႈလႆႈထိုင်တီႈ ယုပ်ႈတြႃးၼၢမ်ႇတြႃး မေႃၶျုပ်ႉယဵၼ်ယဵၼ်ၼၼ်ႉ တၼ်းတီႈသုၶ ထိုင်လႆႈသေၵမ်းၼႆ လႆႈႁဵတ်းတႃႇၼၵေႃႈ ယိူင်းၸူးၼိပ်ႉပၢၼ်ႇ၊ ၵမ်သိၼ်သီႇလၵေႃႈ ယိူင်းၸူးၼိပ်ႉပၢၼ်ႇ၊ ႁဵတ်းသမထဝိပသ်သၼႃႇၵေႃႈ ယိူင်းၸူးၼိပ်ႉပၢၼ်ႇ၊ ႁႂ်ႈႁဵတ်းၸိူင်ႉၼင်ႇၼၼ်။ ပေႃးႁဵတ်းၸိူင်ႉၼင်ႇၼၼ်ယဝ်ႉ ပေႃးၼႆ ၸိူင်ႉဢၼ်ဝႃႈမိူဝ်ႈၵႆႈယဝ်ႉ သင်ဝႃႈႁဝ်းလႆႈၼိပ်ႉပၢၼ်ႇ ၽႂ်ၽႂ်ၵေႃႈလႆႈ၊ ပေႃးဢမ်ႇလႆႈ ပေႃးၼႆ ဢေႇၵၼ်ႇတမုၵ်ႉၶျ တေလႆႈၶၢမ်ႇၸႃးၶၢမ်ႇၸႃး။ ပေႃးၶႂ်ႈလႆႈပၢၼ်ၽီပၢၼ်ၵူၼ်း ပေႃးၼႆ ပဵၼ်ဝုတ်ႉတၼိသိတၼႆၼၼ်ႉ ယွၼ်းယူႇၼႂ်းဝုတ်ႉၵူၺ်းယဝ်ႉ။ မၼ်းပဵၼ်ၺႃႇၼ ၺၢၼ်ႇသမ်ႉပဵၼ်ၺႃႇၼဝိပယုတ်ႉ ၺႃႇၼသမ်ႇပယုတ်ႉသမ်ႉၸႂ်ႈ။ ပေႃးႁဝ်းယွၼ်းထိုင်မိူင်းၶမ်းမႁႃႇၼိပ်ႉပၢၼ်ႇ တီႈလဵဝ်ၵူၺ်းယဝ်ႉ ပေႃးၼႆ ပဵၼ်ၺႃႇၼသမ်ႇပယုတ်ႉၼႆ တူၺ်းၵႃႈတီႈၼႂ်း ႁွႆႈၼႃႈလိၵ်ႈ ၼမ် လႆႈဢုပပတိသၼ်ႇၶေႇၼၼ်ႉ ႁွင်ႉလႆႈၼႂ်းမိူင်းၵူၼ်းၼႆၵေႃႈ မိူဝ်ႈလႆႈဢုပပပတိသၼ်ႇၶေႇၼၼ်ႉ ၸင်ႇသၢင်ႈလႆႈတြႃး တူၵ်းပဵၼ်တီႈၼႂ်းဢယႃႇ မႁႃႇသေႃးတႃႇပၼ်ႇၵႂႃႇၼၼ်ႉ လႆႈဢွၼ်တၢင်းႁူႉၸၵ်းဝႃႈ ႁဝ်းပဵၼ်ၶုၼ်ၽီၼၢင်းၽီၼၼ်ႉၵႂႃႇၼၼ်ႉ ဢွၼ်ၵေႃႈ ၼႂ်းၵျၢမ်းၵၢၼ်ၼၼ်ႉ ၼႄဝႆႉထၢင်ႇသျႃးသျႃးယူႇ။ ပိူဝ်ႈၼႆ မိူင်းၵူၼ်းမိူင်းၽီ ၸၢတ်ႈၽဝၽီၽဝ ၸၢတ်ႈၽဝၵူၼ်းၼၼ်ႉ ႁဝ်းမီးၸႂ်မုင်ႈမွင်းတွင်းတႃႉ ပိူဝ်ႈၼႆ ပဵၼ်ၸႂ်လေႃးၽၵိလေႇသႃႇ ပိူဝ်ႈၼၼ် ၸႂ်လေႃးၽၵိလေႇသႃႇ ယႃႇပေႁႂ်ႈပဵၼ်ၸႂ်လေႃးၽၵိလေႇသႃႇလႄႈ မုင်ႈမွင်းတွင်းတႃႉသႂ်ႇ ယိူင်းသႂ်ႇတီႈမိူင်းၶမ်းမႁႃႇၼိပ်ႉပၢၼ်ႇ ပေႃးၼႆၸိုင် တေပဵၼ်မႃးဢလေႃးၽယဝ်ႉ တေပဵၼ်မႃးဢလေႃးၽ ဢတေႃးသ ဢမေႃးႁၼၼ်ႉ ၺႃႇၼသမ်ႇပယုတ်ႉ ၼွင်ႉသဵၼ်ႈမၵ်ႉၵတီႈၼၼ်ႉယဝ်ႉ။ ပိူဝ်ႈၼႆ မိူင်းၵူၼ်းၼႆႉ ပေႃႈမႄႈတၵႃႇ လုၵ်ႈယိင်းလုၵ်ႈၸၢႆးၶဝ် တၵႃႇပၸ်ႉၸီႇလိပႃး တၵႃႇႁဝ်းၶဝ် ၽွႆႈတွင်းသုင်ၶဝ် သူၵိူဝ်းထၢင်ႇတေလီထႅင်ႈၼႆႁိုဝ် မိူင်းၵူၼ်းၼႆႉ ႁဝ်းသြႃႇတႄႉ ဢမ်ႇထၢင်ႇယဝ်ႉ။ ဢၼ်ဝႃႈမၼ်းၼႆႉ ၵႄႈမႃးႁဵတ်းၼႆတႄႉ ဢမ်ႇထၢင်ႇယဝ်ႉ။ ၼႂ်းမိူင်းၵူၼ်းၼႆႉ သင်ၸိူဝ်ႉႁဝ်းၶၢႆႉလႆႈၼႆ လူဝ်ႇၶၢႆႉၶုင်ႇမၼ်းၼႆႉ ၵမ်းလဵဝ် ၶႅၼ်းဢိတ်းၼႆႉ သၢၵ်ႈသႃႇဢိတ်းၼႆႉ သၢၵ်ႈသႃႇဢိတ်းၼႆႉ မိူဝ်ႈဢၼ်ၵႂႃႇမိူင်းၶမ်းမႁႃႇၼိပ်ႉပၢၼ်ႇၵေႃႈ ၸိူင်ႉၼၼ်ယဝ်ႉ။ ဧကတော အဆုံးစွန်ဘဝ အန္တိမအခိုက်မှာလည်း တသက်တဝန်း အတူဆုံး၍ လူပုံတွင် မကွာကြကုန်ပဲ ဝိနည်းဝေါ်တယုံ မကင်ဖောင်တော် နာကျင်ပေါ်မှာ ပျော်ပျော်ကြီး အတူစည်းလျက် အမြိုက်ထီးဖြန့်မိုးရာ နိဗ္ဗူဒံ ကျန်ငါတို့ အတူတူဆုံများလည်း ကြွတမ်းဝင်နေကုန်နေတော့ တတိမ ပေႃးထိုင်တီႈ ၵႂႃႇဢဝ်မၢၵ်ႈဢဝ်ၽူဝ်မႃးၵေႃႈ ၵိုဝ်ႉၵိုဝ်ႉၼိုင်ႈ တိုၼ်ႇၵၼ်ၶဝ်ႈၵႂႃႇ ပဵၼ်မုၵ်ႉလဵဝ်ၸုမ်းလဵဝ်ၼႆႉ ၼမ်ၼႃႇဢိူဝ်ႈ။ မႄႈၼႃႉၵေႃးတမီႇၶဝ်ၼႆႉ ဢွၵ်ႇမိူင်းၵပီႇလဝတ်ႉသေ ၼၢင်းႁေႃၶမ်းလူင် ၵမ်ႇၽီႇၵမ်ႇၽႅင်းလႄႈ မႄႈၼႃႉၽြႃးပဵၼ်ၸဝ်ႈၼႆႉ ၸဝ်ႈၼၢႆးဢမၢတ်ႈၶဝ် ၵူၼ်းၸႃႉၵႂႃႇၸိူဝ်းၼၼ်ႉ ၼၢင်းယိင်းလွၼ်ႉလွၼ်ႉ 500 ပႆဢဝ်တီႈမိူင်းၵပီႇလဝတ်ႉ မိူဝ်းၸူး ၽြႃးပဵၼ်ၸဝ်ႈ တီႈမိူင်းဝေႇသႃႇလီႇၼၼ်ႉ မီးၵႃႈႁိုဝ်ယူႇၸၼႃႇပွင်ႇ 51 ယူႇၸၼႃႇပွင်ႇယူႇ။ ၸွင်ႇလႆႈၽႅဝ်မိူဝ်းတီႈထမ်ႇတေႃႇၽြႃးပဵၼ်ၸဝ်ႈ ၵိုဝ်ႉၵိုဝ်ႉၼိုင်ႈ တိုၼ်ႇၵၼ်ၶဝ်ႈမႃးၶဝ်ႈၽူဝ်ၵႂႃႇၵမ်းလဵဝ်။ ဢၼ်ဝႃႈယဝ်ႉ မိူဝ်ႈၵႆႈ ၶုၼ်ၽီၶုၼ်သၢင်ၼၢင်းၽီၶဝ် ၸႃႉၵႂႃႇမိူဝ်ႈဢၼ်ပၢႆးလႄႈ ဢေႃးတမၸၵျႃႇၼမၵတႃႇ ဢုၼ်ႇလူင်ထိုင်ၼၼ်ႉၵေႃႈ ၸိူဝ်းမီးဝႆႉ ၸိူဝ်းမၢၵ်ႈၸိူဝ်းၽူဝ်ၼၼ်ႉ ၽဵဝ်ႈလႆႈမၢၵ်ႈလႆႈၽူဝ် ၵိုဝ်ႉၵိုဝ်ႉၼိုင်ႈ တိုၼ်ႇၵၼ်ၶဝ်ႈမၢၵ်ႈၶဝ်ႈၽူဝ်ၵၼ်ၼၼ်ႉ မၵ်ႉၵိင်ႇၽွင်ႈတီႈၼၼ်ႉၼႆႉ ၶဝ်ဢဝ်ၼၼ်ႉ ၸီႉၶီႇမၵ်ႉၵၢင်ႇပႅတ်ႇလမ်းဝႆႉ သေလႄႈ ၶဝ်ႈမိူင်းၶမ်းမႁႃႇၼိပ်ႉပၢၼ်ႇၵႂႃႇယဝ်ႉ။ ၼမ်ၼႃႇ ၵိုဝ်ႉၵိုဝ်ႉၼိုင်ႈယဝ်ႉ။ ၽၢႆႇၵူၼ်းၸၢႆးႁဝ်းၼႆႉၵေႃႈ တူၺ်းဢဝ် ဢုပတိတ်ႉသၵေႃးလိတ မိူဝ်ႈႁဵတ်းတပႄးပဵၼ်သီႇပရပိုတ်ႇသေ မိူဝ်ႈႁွင်ႉပဵၼ်သီႇတႃႇထိုဝ်ၵေႃႈ ဢမ်ႇၵႂႃႇ၊ ပေႃးဢမ်ႇၵႂႃႇယဝ်ႉ ပေႃးၼႆ ၵႂႃႇလႃႈ သူတပႄး သူပိၺ်ႇၺႃႇသီႇၵႂႃႇလႃႈ။ ၵူၼ်းဢၼ်ႁူႉသင်မၼ်းၼႆႉ မႃးၸူးၵဝ် ဝႃႈၼႆ ၶဝ်သွင်ၸဝ်ႈၼႆႉၵေႃႈၵႂႃႇ။ ပေႃးၵႂႃႇတပႄးမႃးၼႆ ၶိုၼ်ႈၸွမ်း 500 မၼ်းၼႆႉ တိုၵ်ႉတိုၵ်ႉဝႅၼ်ဝႅၼ်ၼႆႉ ပေႃးႁၢၵ်ႈလိူတ်ႈ ပွႆႇၶိုၼ်းၼႆ 250 ႁွင်ႉၵႂႃႇ 250 ၵွႆး ၵႂႃႇမိူဝ်းၸူးၽြႃးပဵၼ်ၸဝ်ႈ တီႈမိူင်းယႃႇၸၵျူဝ်ႇၼၼ်ႉ ပဵၼ်သီႇပရပိုတ်ႇၼၼ်ႉ ထၢၼ်ႈပေႃးႁၢၵ်ႈလိူတ်ႈသေလႄႈ တၢႆဝၢႆးၼၼ်ႉ မႃးတပႄးမႃး 250 သမ်ႉၵႂႃႇထႅင်ႈ ၵိုဝ်ႉၵိုဝ်ႉႁိုၼ်ႁိုၼ် တိုၼ်ႇၵၼ်ၶဝ်ႈမႃးၶဝ်ႈၽူဝ်ၵႂႃႇ။ ၸေႇတၼႃႇတူႇ တထႃႇဢတူႇ ၵီႇၽျူႇ မၵွႆးတပၢင်း ၶႄႇတႃႇလႅင် ၸေႇတၼႃႇမိူၼ်ၵၼ် သတ်ႉထႃႇမိူၼ်ၵၼ် တၢင်းႁဵတ်းမိူၼ်ၵၼ် သဵၼ်ႈတၢင်းလဵဝ်ၵၼ်။ ဢဝ်ၽွႆႈပွင်သူႇႁဝ်းၶဝ် ယၢမ်းတေႃႈလဵဝ်ၼႆႉၵေႃႈ ၸေႇတၼႃႇမိူၼ်ၵၼ် သတ်ႉထႃႇမိူၼ်ၵၼ် တၢင်းႁဵတ်းတၢင်းၵျၢင်ႉၵေႃႈမိူၼ်ၵၼ်။ ဢၼ်ႁဝ်းၵျၢင်ႉဢဝ်တင်းမူတ်းတင်းသဵင်ႈၼႆႉ ပဵၼ်သီႇလ သမႃႇထိ ပိၺ်ႇၺႃႇ သိၵ်ႉၶႃႇ သၢမ်ပႃးၼၼ်ႉယဝ်ႉ။ ပေႃးတေဝႃႈတီႈၵႂၢင်ႈၼႆႉ မၼ်းယဝ်ႉလႆႈၼႃႇ မၼ်းယဝ်ႉၶိုၼ်းၼႃႇ။ သမ္မာတိဋ္ဌိ သမ္မာသင်္ကပ္ပော သမ္မာဝါစာ သမ္မာကမ္မန္တော သမ္မာအာဇီဝော သမ္မာဝါယာမော သမ္မာသတိ သမ္မာသမာဓိ။ တီႈၼႆႈၼႆႉ ၵမ္မဢသဵၼ်ႈၼၼ်ႉတႄႉ တႄႇဢဝ်သမ္မာတိဋ္ဌိၼၼ်ႉၵႂႃႇယဝ်ႉ။ သမ္မာတိဋ္ဌိ သမ္မာသင်္ကပ္ပ သမ်ႇ သမ္မာဝႃႇၸႃႇ သမ္မာဢႃႇၸီႇဝ ၼႆႉပဵၼ်သီႇလ၊ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ ၼႆႉပဵၼ်သမႃႇထိမၵ်ႉၵၢင်ႇ ၶိုၼ်းၵႂႃႇပွႆႇပႃ ၵၼ်လဝ်ႈဢဝ်ႁဵတ်းပႃၼႃႇ သမ္မာတိတ်ႉထိ သမ္မာသင်ႇၵပ်ႉပ သွင်ဢၼ်ၼၼ်ႉ ၼၼ်ႉပဵၼ်ပိၺ်ႇၺႃႇ သီႇလ သမႃႇထိ ပိၺ်ႇၺႃႇ။ ၼႆႉတႄႉ ပဵၼ်ပဝတ်ႉတိၵမ ပုၵ်ႉၵူဝ်ႇဢၼ်ၵျၢင်ႉၵမ်တႄႉ ၼႆႉပဵၼ်သိၼ် ၼႆႉပဵၼ်သမႃႇထိ ၼႆႉပဵၼ်ပိၺ်ႇၺႃႇ ၼႆၵေႃႈ တေဝူၼ်ႉယၢင်ႈယဝ်ႉၼႆ။ ဢီႈသင်ၵေႃႈ ပၼ်ၼႃႈပၼ်လင် ယႃႇဝူၼ်ႉသင် ၼႂ်းၵၢင်တွင်းပႅင်ႇမၢတ်ႈ တေႃႇတႄႉႁူႉၵွႆ သတိတွႆႇ တွင်းၸွႆး ယႃႇၶၢတ်ႇပႅတ်ႈ တူၺ်းတူၺ်း ပေႃးႁၢႆထၢတ်ႈၶိုၼ်းသၢႆ ထိုင်ပၢႆၼိပ်ႉပၢၼ်ႇထၢတ်ႈ တူၺ်းတူၺ်း ဢဝ်ပေႃးႁၢႆဢႃႈ ယၢင်ႈယဝ်ႉ ယၢင်ႈယဝ်ႉၼႆ ပေႃးႁူႉမၼ်းယၢင်ႈ ဢဝ်ပႆႇႁၢႆ လူမ်းထိတီႈပၢၵ်ႇၶူႈၼင်ၵေႃႈ ထိယဝ်ႉ ထိယဝ်ႉၼႆ မၼ်းတင်းထိထိယူႇၼႃႇ။ တူၺ်းတူၺ်း ဢဝ်ပေႃးႁၢႆဢႃႈ ထၢတ်ႈၶိုၼ်းသၢႆ ထိုင်ပၢႆၼိပ်ႉပၢၼ်ႇထၢတ်ႈ တီႈၽႅဝ်ၵႂႃႇၼိပ်ႉပၢၼ်ႇထၢတ်ႈ ပေႃးဢၼ်ၼၼ်ႉႁၢႆ ပေႃးၼႆ ၼႃႇမရူႇပၼိရေႃးထေႃးယဝ်ႉ။ ဢမ်ႇၸၢင်ႈဝႃႈ ႁိုဝ်ၶမ်ႈဝႃး မၼ်းႁေႃးၵၼ်ၼၼ်ႉ မၼ်းတေႁေႃးသွင်မဵဝ်းၼႆႉ ယုၵ်ႉၼၢမ်ႇသွင်ဢၼ်ၼႃႇ။ တီႈတႄႉၼႆႉ ယုၵ်ႉၼၢမ်ႇၺၢၼ်ႇၼႃႇ ယၢင်ႈယဝ်ႉၼႆႉ ပဵၼ်ယုၵ်ႉတြႃး ဢၼ်ၽွၵ်ႈၸၢၼ်ႇၵႂႃႇၼၼ်ႉ ဢၼ်ႁူႉမၼ်းၼၼ်ႉ ပဵၼ်ၼၢမ်ႇတြႃး ဢၼ်မၢတ်ႈတွင်းၼၼ်ႉ ပဵၼ်ၺၢၼ်ႇတြႃး။ ယုၵ်ႉၼၢမ်ႇၺၢၼ်ႇၼႆႉ မီးသၢမ်ဢၼ်ဝႆႉ ပဵၼ်ၼၼ်ၼႃႇ။ ယုၵ်ႉၼၢမ်ႇသွင်ဢၼ်ၵူၺ်းၼႆၵေႃႈ ၸႂ်ႈယူႇ။ ဢၼ်ၼၼ်ႉ ၵႂၢမ်းမၢတ်ႈတွင်းၼၼ်ႉ ယုၵ်ႉၼၢမ်ႇၺၢၼ်ႇၼႆႉ ၶဝ်သၢမ်ဢၼ်ၼၼ်ႉ တွင်းသႂ်ႇ တွင်းသႂ်ႇ ဢဝ်ၺၢၼ်ႇၼႆႉ သတ်းသႂ်ႇ သတ်းသႂ်ႇ သတ်းသႂ်ႇၵႃႈတီႈၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ။ ဢၼိၵ်ႉၸတြႃးၵေႃႈၵႃႈၼၼ်ႉၼႃႇ တုၵ်ႉၶတြႃးၵေႃႈၵႃႈၼၼ်ႉ ဢၼတ်ႉတတြႃးၵေႃႈၵႃႈၼၼ်ႉၼႃႇ။ ႁိုဝ် ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးၼႆႉ တႄႇပဵၼ်ယဵၼ်ဝႃႈ ဢၼ်မၼ်းတိၼ်ၸႃႉတႄႇ တေထိၼၼ်ႉ တီႈလူမ်းထိ တီႈပၢၵ်ႇၶူႈၼင် တိၼ်ၸႃႉတႄႇ တေထိၼၼ်ႉ မိူၼ်ၸႃႉတႄႇၼၼ်ႉ ပဵၼ်ဢၼိၵ်ႉၸတြႃး ၽွၵ်ႈၸၢၼ်ႇဢွၵ်ႇမႃး။ ၽွင်းမၼ်းပဵၼ်ယူႇၼၼ်ႉ ပဵၼ်တုၵ်ႉၶ သမ်ႉသုတ်းၵႂႃႇဝႃႈ ပဵၼ်ဢၼတ်ႉတ။ ၸိတ်ႉတသီႇပႃးၸိူဝ်းၼၼ်ႉၼႃႇ ၶႂ်ႈပဵၼ်မွတ်ႇယဵၼ် ၶႂ်ႈ ဢၼ်ၸႂ်ၶႂ်ႈယၢင်ႈၼၼ်ႉ ပဵၼ်သမုတယသၸ်ႉၸႃႇ၊ ဢၼ်လႆႈယၢင်ႈၼၼ်ႉ တုၵ်ႉၶသၸ်ႉၸႃႇ၊ ယၢင်ႈယဝ်ႉ ဢၼ်တွင်းၼႆႉ မၵ်ႉၵသၸ်ႉၸႃႇ ပဵၼ်ဢဝ်မၵ်ႉၵၢင်ႇၵၢင်ႇ မိူဝ်ႈၵႆႈၼၼ်ႉၼႃႇ၊ မၵ်ႉတွင်းယဝ်ႉ ပဵၼ်ၼႆ ပဵၼ်မၵ်ႉၵသၸ်ႉၸႃႇ။ ပေႃးမၼ်းမႃးတွင်းသႂ်ႇၵၼ်ၼၼ်ႉ ပေႃးၼႆၸိုင် လေႃးၽဢမ်ႇၵိူတ်ႇပဵၼ်လႆႈ တေႃးသဢမ်ႇၵိူတ်ႇပဵၼ်လႆႈ မေႃးႁဢမ်ႇၵိူတ်ႇပဵၼ်လႆႈၼၼ်ႉ ၶျုပ်ႉၺိင်းၵႂႃႇ တပဵၼ်ႇၵ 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 ၼိပ်ႉပုတိ မႁႃႇသီႇတႅမ်ႈဝႆႉၼၼ်ႉ ၼိရေႃးထသၸ်ႉၸႃႇၼႆႉ လေႃးၵီႇမႅတ်ႉၼႆႉ မုၼ်ၸၢင်းႁေႃးၶမ်းဝႃႈ ဢေႇၵႃႇယၼမႅတ်ႉ ပုပ်ႉပၽႃႇၵမႅတ်ႉ သတိပထၢၼ်ႇၼမႅတ်ႉၼႆႉ ၼႂ်းလေႃးၵီႇမႅတ်ႉ ႁဝ်းလႆႈဝႆႉ ၸိူဝ်းမၵ်ႉၸိူဝ်းၽူဝ်ႇတူၵ်းမႃး ၸိူဝ်းမၵ်ႉၸိူဝ်းၽူဝ်ႇတူၵ်းမႃး တူၵ်းမႃးၼႃႇ ႁဝ်းတိၵ်းတိၵ်းၸိူင်ႉၼၼ်ယဝ်ႉၼႆႉ ပေႃးၼႆ ၸင်ႇဝႃႈ ဢၽွႆႉပွင်ၸုင်ႇႁဝ်းၶဝ် ႁဝ်းလႆႈမႃးၺႃးယဝ်ႉ ၶွင်လီလူင်ၵမ်ႇၽီႇၵမ်ႇၽႅင်းၼင်ႇ ၽႂ်ၶႂ်ႈဝႃႈႁိုဝ်ဝႃႈ ၽႂ်ၶႂ်ႈသႄႉၸိူင်ႉႁိုဝ်သႄႉ ၽႂ်ၶႂ်ႈၵႄႉယႄႉၸိူင်ႉႁိုဝ်ၵႄႉယႄႉ ႁဝ်းမၢတ်ႈမၼ်းပဵၼ်ဢမ်ႇႁူႉသင်သေလႄႈ ႁဝ်းၸၢင်ႈဢႃႇၸႂ်လမ်ႁဵတ်းသင် ၸၢင်ႈဢႃႇၸႂ်လမ်ႁဵတ်းသင် လီၶႂ်ႈၶူၼ်ၼၢၼ်းၵေႃႈ ႁဵတ်းယဝ်ႉယဝ်ႉၼႃႇ ပေႃးယဝ်ႉ မၼ်းတေႃႇၽီၵႂႃႇၼေႃႈ တေႃႇၽီဢႃႈ ၶႂ်ႈၶူဝ်မၼ်းၼႆႉ ဢေႃႈ မၼ်းဢမ်ႇႁူႉၶီႈသင် ဝႃႈၼႆ ဝႃႈၼႆယဝ်ႉ ၶီႈၵႃၶီႈၵႆႇ ဢေႃႈ မၼ်းဢမ်ႇႁူႉၶီႈၵႃၶီႈၵႆႇသင်ၼႆသေယဝ်ႉ ပေႃးမီးၸိူဝ်ႉမၢၵ်ႈၸိူဝ်ႉၶူဝ်ယဝ်ႉ ဝႃႈၼႆၸိုင် ႁႃၵႃႈလႂ်ႁဝ်းပေႃးလႆႈလႃႇ ဝႃႈၼႆ ႁႃတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးႁဝ်းႁႃလႆႈဝႆႉ ၸိူဝ်ႉမၢၵ်ႈၸိူဝ်ႉၶူဝ်ယဝ်ႉ ႁဵတ်းၼင်ႇဝႃႈ ၽြႃးၸဝ်ႈၼိမိတ်ႉတီႈပေႃႇမႃးၼႆႉ မၼ်းတေပေႃႇငၢႆႈၵေႃႈဢမ်ႇၸႂ်ႈ ငၢႆႈငၢႆႈၵေႃႈ တူဝ်လိူဝ်တိုၵ်ႉပဵၼ်ၵလိယုၵ်ႉသုၵ်ႈၵႃႈၵူႈလူင် ဢသၢၵ်ႈတၢင်းၵူၼ်းၼႆႉ တေလူင်းထိုင်ဝႃႈၵႃႈတီႈ 10 ပီပုၼ်ႉၼႆႉ ၸင်ႇသဵင်ႈလွင်ႈ ပေႃးလုၵ်ႉ 10 ပီယဝ်ႉ လုၵ်ႈၶဝ်ၼႆႉ တေယူႇမႃး 20 ပေႃးၶိုၼ်ႈၽႂ် လုၵ်ႈၶဝ်ၵူၼ်း 20 ၼၼ်ႉ ပေႃးႁိုင်မႃး တေယူႇ 40၊ လုၵ်ႈၶဝ်ၵူၼ်း 40 ၼၼ်ႉ ပေႃးႁိုင်မႃး ပေႃးသင်မႃးၼႆ သမ်ႉတေယူႇ 80 ၼႆ တူပ်းၼႅပ်ႇၶိုၼ်ႈ တူပ်းၼႅပ်ႇၶိုၼ်ႈ တိၵ်းတိၵ်း တေႃႇထိုင် ဢသင်ႇၶီႇယ ဢသင်ႇၶီႇယ ၼၼ်ႉ မႃးယိုတ်ႈတူၺ်းၼႆ ၼပ်ႉဢၢၼ်ႇလႆႈ။ ၵမ်းၼႆႉ တီႈယူႇတီႈဢၼ်ၼပ်ႉဢၢၼ်ႇလႆႈၼၼ်ႉႁေ 100 ပီမိူင်းယွမ်းပီ 100 ပီမိူင်းယွမ်းပီ 100 ပီမိူင်းယွမ်းပီၼၼ်ႉ ၸင်ႇမႃးထိုင် 10 လၢၼ်ႉ။ လုၵ်ႉတီႈ 10 လၢၼ်ႉၼၼ်ႉ 100 ပီမိူင်းယွမ်း 1 ပီၼၼ်ႉ ၸိူင်ႉသႃႇၼႃႇတေႃႈလဵဝ် ၸိူင်ႉဢၼ် ဢၶိတ်ႈတေႃႈလဵဝ်ၼႆႉ ၶဝ်ယဝ်ႉ ၸင်ႇပေႃးသဵင်ႈသေယဝ်ႉၼႆ ၸင်ႇၵႂႃႇမႃးထိုင် 9 လၢၼ်ႉ။ 100 ပီမိူင်းယွမ်းပီ ၸင်ႇမႃးထိုင် 8 လၢၼ်ႉၼႆ ယွမ်းလူင်း ယွမ်းလူင်း ယွမ်းလူင်းၼေႃႈ။ ဢၢၼ်ႇ ဢေႃႈ ၵေႃႈ သႅၼ်ႇထီႇဢႃႈ ဢေႃႈ ပုၵ်ႉတီႇဢႃႈ လုၵ်ႉတီႈ 10 ၵုတိ လူင်းမႃး 9 ၵုတိ 8 ၵုတိ 7 ၵုတိ 7 ၵုတိ 6 ၵုတိ 5 ၵုတိ 4 ၵုတိ 3 ၵုတိ 2 ၵုတိ ၵုတိၼိုင်ႈ။ ၵမ်းၼႆႉ သမ်ႉယူႇတီႈ 10 လၢၼ်ႉၼၼ်ႉ ၵုတိၼိုင်ႈၼၼ်ႉ ပၢၵ်ႇပီမိူင်းယွမ်း ပီၼိုင်ႈၶိုၼ်းယွမ်းလူင်း ၸိူင်ႉၼၼ်ၵဝ်ႇ ထိုင်မႃးဢသၢၵ်ႈတၢင်းၵူၼ်း ပေႃးထိုင်သႅၼ်ၼၼ်ႉ ၸဝ်ႈၸင်ႇလႆႈပေႃႇလေႃး ၸဝ်ႈလႆႈမႆႈတေမႃးၼၼ်ႉ။ ၼႃႇ သၢၵ်ႈတၢင်းဢၶၢၼ်ႇတသိၼ် သႅၼ်လႅမ်ႁိုဝ် ပဵၼ်ၵူၵ်းတူၼ်ႈမႃႇလိင်ႇ ၼႆႁိုဝ် ၼေႃႈ ၶၢမ်ႇၸႃႉဝႆႉၼၼ်ႉ။ ဢၼ်ၼၼ်ႉ မိူဝ်ႈပီၵၢႆ ပေႃးၺီႇလႃႇၶၢမ်ႇ မိူဝ်ႈပီဢွၼ်ၼၼ်ႉ ပေႃးၺီႇလႃႇၶၢမ်ႇ မိူင်းၵိုင် မုၼ်ၸဝ်ႈပေႃႉဝႆႉ တႃႇဢုဢွၼ်ႇႁေ ႁဵတ်းထမ်ႇမမႅတ်ႉတႃႇ မီးၼႂ်းၼၼ်ႉႁိုဝ် မီးသွင်ၽိုၼ်ဝႆႉ။ သွင်ၽိုၼ်ၼၼ်ႉ ၵမ်ႈၽွင်ႈၵေႃႈလႆႈ ၵမ်ႈၽွင်ႈၵေႃႈဢမ်ႇလႆႈ။ သဵင်ႈႁေ ငိုၼ်း 2-3 ႁဵင်ႁေ ပေႃးႁေၵႃႈတီႈယၢၼ်ႇၵုင်ႇပုၼ်ႉၼႆႉ ဢဝ်မႃးပိုၼ်လူႇၵၼ်ၼၼ်ႉၼႃႇ မုၼ်ၸဝ်ႈၵေႃႈ ဢမ်ႇမီးဝႆႉႁေၽိုၼ်ဢဝ်ၼႃႇ။ တူၺ်းဢွၵ်ႇၵႃႈတီႈၼၼ်ႉလူး ၵူၼ်းမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႆႉ ယၢမ်ႈတႅမ်ႇသုတ်း မိူဝ်းၽႅဝ်ၸတုမႁႃႇယဵတ်ႈ ၽီၶဝ်ၽုင်ႇလိူင်မႃးႁေႃးတြႃးဝႃႈၼႆ ပေႃးတူၵ်းပဵၼ်သေႃးတႃႇပၼ်ႇၼႆ ၽုင်ႇၸၢင်ႇၸႅၼ်ႇၶိုၼ်ႈတိၵ်းတိၵ်း။ ၼႂ်းမိူင်းသၢမ် ပထမၸၢၼ်ႇသၢမ်ၽုင်ႇ တုတိယၸၢၼ်ႇသၢမ်ၽုင်ႇ တတိယၸၢၼ်ႇသၢမ်ၽုင်ႇ ၸိူင်ႉၼၼ်ၼေႃႈ။ ၽီသၢင်ၶဝ်ၼႆႉ မၼ်းလူင်းမႃးႁေႃးတြႃးဝႃႈၼႆ ပေႃးလူင်းမႃးႁေႃးတြႃးၼႆ လႆႈတူၵ်းပဵၼ်သေႃးတႃႇပၼ်ႇၵေႃႈ ၽုင်ႇၸၢင်ႇၸႅၼ်ႇၵႂႃႇ ဝုတ်ႉတႃႇပိရတ ဝုတ်ႉတႃႇၼႆႉ ယူႇၼႂ်းဝတ်ႉထု ပိရတ တိုၵ်ႉပျေႃႇမူၼ်ႈၼႂ်းဝတ်ႉထု မၵ်ႉတြႃး ၽူဝ်ႇတြႃးၼၼ်ႉ လႆႈ ဢမ်ႇထိုင်တီႈသုတ်းတီႈယဝ်ႉၼၼ်ႉ သီႇမၵ်ႉသီႇၽူဝ်ႇ ဢမ်ႇထိုင်လႆႈ။ ၽုင်ႇၸၢင်ႇၸႅၼ်ႇၶိုၼ်ႈ ၽုင်ႇၸၢင်ႇၸႅၼ်ႇၶိုၼ်ႈ ၵႂႃႇတိၵ်းတိၵ်း ပုၼ်ႉၼၼ်ႉၼႆ ထိုင်မိူဝ်းတီႈ မိူင်းသၢင် 10 ၶူင်းၵေႃႈယဝ်ႉၼႆ ပႆႇပေႃး ၵမ်းၼၼ်ႉလႄႈ ပဵၼ်ဢၼႃႇၵၢမ်ႇ ၶဝ်ႈဢွၵ်ႇၵႃႈတီႈၼႂ်း ဢဝိႁႃႇ ဢတပ္ပႃႇ သုတသ်သႃႇ သုတသ်သီႇ ဢၵၼိတ်ႉထ ၼၼ်ႉၼေႃႈ။ ၵႃႈတီႈဢဝိႁႃႇၼၼ်ႉ ပေႃးလႆႈမၵ်ႉလႆႈၽူဝ်ႇၵႃႈၼၼ်ႉၵေႃႈလႆႈ။ ပေႃးဢမ်ႇလႆႈၵေႃႈၼႆ ဢသၢၵ်ႈသၢင်ၶဝ် ဢဝိႁႃႇၼၼ်ႉ သဵင်ႈယဝ်ႉ။ သမ်ႉလႆႈၵူးၶဝ်ႈၵႂႃႇ ဢတပ္ပႃႇၽူင်ဝႃႈ ယူႇတီႈၼႂ်းဢတပ္ပႃႇၽူင်ၼၼ်ႉၼႆႉ ပေႃးလႆႈမၵ်ႉလႆႈၽူဝ်ႇၵေႃႈလႆႈ။ ပေႃးဢမ်ႇလႆႈၵေႃႈၼႆ သမ်ႉ ဢသၢၵ်ႈသၢင်ၶဝ် ဢတပ္ပႃႇၽူင်ၼၼ်ႉ သဵင်ႈယဝ်ႉ။ ပေႃးၼႆ သမ်ႉလႆႈၵူးၶဝ်ႈၵႂႃႇတီႈ သုတသ်သႃႇ ႁဵတ်းၼႆၵႂႃႇတိၵ်းတိၵ်းလႄႈ ၵမ်းၵွႆသုတ်း သြႃႇၸဝ်ႈၶဝ်ၸဝ်ႈ လွႆလႅမ် ၶျႃႉသၢင်းၸူဝ်ႈ ၼၼ်ႉ ပေႃးၼႆ ၶဝ်ၸဝ်ႈၶႅၼ်းပွင်ႇလႅင်းၸႂ်လီ။ ၶဝ်ၸဝ်ႈၶႅၼ်းပွင်ႇၼႆႉ ၸႃႇၶျႃႉပုၵ်ႉၵူဝ်ႇ ၶဝ်ၸဝ်ႈၶႅၼ်းပွင်ႇလႅင်းၸႂ်လီ။ မၼ်းၵႂႃႇသုတ်းၵႃႈလႂ်ၼႆ သုတ်းတီႈဢၵၼိတ်ႉထပုၼ်ႉ။ ပေႃးထိုင်ဢၵၼိတ်ႉထၼႆႉ မၼ်းၵႂႃႇထႅင်ႈယဝ်ႉ တိုၼ်းလႆႈၵႃႈၼၼ်ႉယဝ်ႉ မၵ်ႉတြႃး ၽူဝ်ႇတြႃးၼေႃႈ လႆႈၵႃႈၼၼ်ႉယဝ်ႉ။ ၵႃႈတီႈဢၵၼိတ်ႉထ ႁဝ်းဢမ်ႇတၼ်းထိုင် ၸဝ်ႈလိမိတ်ႉတေပေႃႇယဝ်ႉ။ ပေႃးၸဝ်ႈလိမိတ်ႉတေပေႃႇ ဝၼ်းၼႆႉ မိူၼ်ၸိူင်ႉဝႃႈယဝ်ႉ မိူဝ်ႈၵႆႈၼၼ်ႉ ဢမ်ႇၸႂ်ႈၸၢတ်ႈၵူၼ်းၵေႃႈ ၸၢတ်ႈၽီ ၸၢတ်ႈသၢင်ၶဝ် ၵိုၵ်းၵိုၵ်းႁိုၼ်ႁိုၼ် တိုၼ်ႇၼၼ်ႉလႄႈ ၶဝ်ႈမၢၵ်ႈၶဝ်ႈၽူဝ်ႇ ၵမ်းၼၼ်ႉ မၼ်းၸင်ႇတေယဝ်ႉ မၼ်းၸင်ႇတေယဝ်ႉ တင်းဢၼ်ႁၢမ်ႁူဝ်ၵၼ် ၶဝ်ႈပႃႇႁဵဝ်ႈၼၼ်ႉ မၼ်းၸင်ႇတေယဝ်ႉယဝ်ႉၼႆ။ ဝႃႈႁဝ်းမီးဝႆႉ ၸိူဝ်ႉမၢၵ်ႈၸိူဝ်ႉၽူဝ်ႇ မိူဝ်ႈဢၼ် ၽြႃးပဵၼ်ၸဝ်ႈႁေႃး ထမ်ႇမၸၵ်ႉၵျႃႇၼၼ်ႉ ႁဝ်းဢမ်ႇပႆႇလႆႈသေတႃႉၵေႃႈ တူၺ်းဢဝ်ၸဝ်ႈၵေႃးတမႁဝ်းလူး။ ပေႃးဝႃႈမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇ ပႃႇရမီႇမၼ်းမီးဝႆႉ ဢႃႇရဝၵႁထ ၶုၼ်ႁေႃၶမ်းမိူင်းဢႃႇရဝီႇၼၼ်ႉ ဢဝ်လုၵ်ႈၸၢႆးမၼ်းၼႃႇ သၢပ်ႇပၼ်ဢႃႇရဝၵၽီလူးၼၼ်ႉလူး။ ၸိူဝ်ႉမၢၵ်ႈၸိူဝ်ႉၽူဝ်ႇမီးယဝ်ႉ လုၵ်ႈဢွၼ်ႇၼႆႉ တုၵ်ႉၶၼႃႇ ပႃးၼႆႉ ၸွႆႈၵႂႃႇၶျွတ်ႈ ပေႃးၵဝ်ၵႂႃႇၶျွတ်ႈမၼ်း ပေႃးၼႆၸိုင် ၵဝ်တေလႆႈပႃးဢႃႇရဝၵယဝ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈ ၵႂႃႇၶျွတ်ႈဢႃႇရဝၵ ၼၼ်ႉၼႃႇ ၵႂၢင်ႈၼႃႇ ဢလႃးပလႃး ဢၼ်ၼၼ်ႉ တေဝႃႈထႅင်ႈၼႆၵေႃႈ မၼ်းၵႂၢင်ႈၼႃႇ ဢလႃးပလႃး။ ၵွပ်ႈၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၽြႃးပဵၼ်ၸဝ်ႈ ဢမ်ႇပၼ်တူၵ်းႁၢႆ။ လိူဝ်သေၼၼ်ႉၵေႃႈ မိူဝ်ႈဢႃႇရဝီႇၼင်ႇၵဝ်ႇ ၼၢင်းယၵၢၼ်းသႄႇၼၼ်ႉ မီးၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၽြႃးပဵၼ်ၸဝ်ႈၵႂႃႇ မိူဝ်ႈဢၼ်ၼၢင်းယၵၢၼ်းသႄႇ မႄႈၸၢင်ႈတေႃးၵွၼ်ႇ ပႆႇမႃးၼၼ်ႉ ၽြႃးပဵၼ်ၸဝ်ႈ ဢမ်ႇႁေႃးတြႃး။ ၼၢင်းယၵၢၼ်းသႄႇမႃးယဝ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးတြႃး ၼၢင်းလုၵ်ႉလႂ်မႃး ဝႃႈၼၼ်။ လုၵ်ႉၵႃႈလႂ်မႃး ဢမ်ႇႁူႉၶႃႈ ၼႆတွပ်ႇၵၼ်ၼၼ်ႉၼႃႇ။ ၼၼ်ႉၵေႃႈ ၵွပ်ႈပိူဝ်ႈမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႆလႄႈ မုၼ်ၶမ်းၽြႃးပဵၼ်ၸဝ်ႈ လႆႈၸွႆႈၵႂႃႇၶျွတ်ႈယူႇ။ ႁၢႆႉပေႃးတၼ်း ဢႃႇရဝၵၽီလူးၵေႃႈ ပေႃးမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇယဝ်ႉ ၽြႃးပဵၼ်ၸဝ်ႈၵေႃႈဢဝ်ယူႇ။ ႁၢႆႉပေႃးတၼ်း ဢိင်ႇၵုလိမႃႇလယဝ်ႉ ဢိင်ႇၵုလိမႃႇလ ဢလူဝ်ႇမၼ်းၼႆႉ လူဝ်ႇၼိဝ်ႉမိုဝ်းႁဵင်ၵူၺ်း၊ မၼ်းၽၼ်းၵူၼ်းၼႆႉ လၢႆႁဵင်မိူင်းၵူၼ်းၼႆႉ မၼ်းတၢႆၵႂႃႇၼၼ်ႉ ထိုင်တီႈၵမ်းမၼ်းတေၽၼ်းမႄႈမၼ်းၼႆႉ ၺၢၼ်ႇတေႃႇၽြႃးပဵၼ်ၸဝ်ႈ သပ်ႉပၺ်ႇၺုတၺၢၼ်ႇ ဝိၸႃႇၺၢၼ်ႇတေႃႇ ၽြႃးပဵၼ်ၸဝ်ႈၼၼ်ႉ ႁၼ်ႁေယဝ်ႉ ပေႃးၼႆ ဢေႃႈ မၼ်းၼႆႉ ပေႃးမၼ်းဢဝ်မႄႈဢၼ်တႃၸိၼ်ႇၸႃႇ ၼၼ်ႇတရိယၵၢမ်ႇၼၼ်ႉ ထိုင်ႁေယဝ်ႉလႄႈ ၵမ်းၼႆႉ တႃႇတေလႆႈတီႈလီၶျၢမ်းသႃႇမၼ်း မီးယဝ်ႉၼႆ ၼိမိတတၼ်းၶူဝ်းတေႃႇ ၽြႃးပဵၼ်ၸဝ်ႈၼၼ်ႉ ၸင်ႇၽၢၼ်ႇသၢင်းႁဵတ်းႁၢင်ႈ ၵူႈတႅမ်ႇတေႃႇ မျၢတ်ႈထမ်းၽြႃးပဵၼ်ၸဝ်ႈ ဢုၵ်ႉၶိတၸဵတမၽိယတံ တုတႃႇရုၼၼ်ႇတံ ထႃႇဝုၼ်ႇတိယေႃးၸၼပထႃႇ တၢင်းၽႂ်မၼ်းၼႆႉ ၵုလိမႃႇလၼႆႉ မၼ်းလႅၼ်ႈတိုင်ႈၼိုင်ႈၵမ်းၼႆႉ ၵႂႃႇ 3 ယူႇၸၼႃႇ။ ၽြႃးပဵၼ်ၸဝ်ႈ ဢဝ်ၼိမိတတၼ်းၶူဝ်းတေႃႇ ၽၢၼ်ႇသၢင်းႁဵတ်းႁၢင်ႈ ရႁၢၼ်းပႃး လတ်းၵႂႃႇပႃးၼႃႈၼႆႉ ၽိူဝ်ႇၵဝ်ၽၼ်းမႄႈၵဝ် ၵဝ်ၽၼ်းရႁၢၼ်းပႃးၼႆႉၼႃႇၼႆ ၸၼ်ႇတမုၵ်ႉၶျ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်း ၸဵမ်ၶုၼ်ၸဵမ်ၼၢင်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ တံ တႃႇရဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ မယံ ပိၼ်ႇတပႃႇတ ၶႃႇတၼီႇယ ၽေႃးၸၼီႇယံ ၼႃႇၼႃႇတႃႇတဝံ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ တေမ ပူႇၸေမ ၼိပ်ႉပႃႇၼ ပိတ်ႉသယေႃး ႁေႃးတု ယၵ်ႉၶု ယၢမ်းလဵဝ် တႃႇယၵႃႇႁဝ်းၶႃႈ တႃႇယၵႃႇ တႃႇယိၵႃႇမ ၵွင်းသူႇတေႃႇၵွင်းတၸု ဢၽွႆႉၵွင်းသူင်ႇ ၸဝ်ႈႁူဝ်သွမ်း ဢၽွႆႉၵွင်းသူင်ႇ ၵူႈပွၵ်ႉၵူႈယွမ်ႇ ၵူႈဝၢၼ်ႈၵူႈၼႃး သုင်ႇတိူဝ်းမိူင်းလၢင်းၶိူဝ်း ၸိူဝ်းၵႃႈလႆႈႁဵတ်းသၢင်ႈႁၢင်ႈၵွင်ၵၢၼ် လီၵွင်းမူႉၵုသူဝ်ႇ တႃႇၼ လဵင်ႉၶဝ်ႈလဵင်ႉၽၵ်း ၼမ်ႉမုၼ်ၼမ်ႉမႆႈ။